သႂ်ႇၸႂ်တႃႇၵၢၼ်မိူင်းၶႃႈ။ ၵၢၼ်မိူင်းႁဝ်းၶႃႈၼႆႉ ၽႂ်လႃႇပဵၼ်ၽူႈဢွၼ်ႁူဝ်၊ ပေႃးပဵၼ်တႃႇၽၵ်ႉၵၢၼ်မိူင်းၵေႃႈ ပဵၼ်ၽၢႆႇပႃႇတီႇၸႂ်ႈၶႃႈ။ ပေႃးပဵၼ်ၵၢၼ်မိူင်း ဢၼ်မိူင်းပိူၼ်ႈလွတ်ႈလႅဝ်းသဝ်းၶေႃၵေႃႈ လူင်ပွင်ၸိုင်ႈၸႂ်ႈၶႃႈလႃႇ။ လူင်ပွင်ၸိုင်ႈၵေႃႉၵဝ်ႇၼႆႉ မၼ်းႁဵတ်းမႃးၶၢဝ်းတၢင်းမွၵ်ႈၵႃႈၼႆႉၵႃႈၼႆႉ တၢင်းႁဵတ်းတၢင်းသၢင်ႈမၼ်း မိူၼ်ႁိုဝ်လၢႆလၢႆ ပိူၼ်ႈထတ်းသၢင်ၶႃႈ။ ၽူႈမၢၵ်ႈၵူၼ်းမီး ၽူႈလူင်ႉလႅၼ်ႇၵတ်ႉၶႅၼ်ႇ ၽူႈမီးတၢင်းႁူႉယႂ်ႇတၢင်းႁၼ်ၼမ်ၼႆႉ ပိူၼ်ႈယူႇလၢႆလၢႆၶႃႈၼေႃႈ။ ၶႅမ်ၵၼ်တၢႆၵေႃႈ ၵႃႈယဝ်ႉမၼ်း၊ ပၢႆးမၢၵ်ႈမီးဢမ်ႇလီၵေႃႈ ၵႃႈယဝ်ႉမၼ်း၊ ပိူၼ်ႈဢမ်ႇဝႃႈၶႃႈ။ မိူင်းပိူၼ်ႈၶႃႈၼႃႇ၊ မိူင်းႁဝ်းတႄႉ ၵႃႈယဝ်ႉမၼ်းလႄႈ တိူင်းမၼ်းၼႆႉ ၼမ်ၼႃႇၶႃႈ။ ၶႅမ်ဢူႈမႄႈႁဝ်းတၢႆၵေႃႈ ၵႃႈယဝ်ႉမၼ်းၼႆ ပေႃးႁဝ်းၵႂႃႇတွပ်ႇတၢၼ်ႈ ပေႃးႁဝ်းၶႃႈၵႂႃႇတၢင်ႇၵႂႃႇလၢတ်ႈ ပေႃးၶႃႈဢမ်ႇပဵင်းပေႃး ဢမ်ႇႁၢၼ်ႉၸႂ်ၼႆ ပေႃႈမႄႈတၢႆယဝ်ႉၵေႃႈ လုၵ်ႈလၢင်းၵေႃႉဢၼ်ဢမ်ႇပေႃးၸႂ်ၼၼ်ႉ ၵမ်းတေလႆႈတၢႆၸွမ်းထႅင်ႈ။ မၼ်းပဵၼ်ၸိူင်ႉၼႆၶႃႈ။ ပၵ်းပိူင်ႁဝ်းၶႃႈၼၼ်ႉ မီးတႄႉမီးယူႇၶႃႈ။ ၵူၺ်းၵႃႈ ပၵ်းပိူင်ၼၼ်ႉ ယူႇၽၢႆႇတႂ်ႈဢမ်းၼၢတ်ႈၶႃႈ။ ပၵ်းပိူင်ၼၼ်ႉမီးၵေႃႈ မၼ်းၸႂ်ႉလႆႈၶႃႈ။ ပၵ်းပိူင်ၼႂ်းဝၢၼ်ႈလႂ်မိူင်းလႂ်ယဝ်ႉ ပေႃးမီးပၵ်းပိူင်သေလႄႈ ပၵ်းပိူင်ၼၼ်ႉၸႂ်ႉလႆႈ ဝၢၼ်ႈမိူင်းၼၼ်ႉတိုၼ်းတုၵ်ႉၶ ဝၢၼ်ႈမိူင်းၼၼ်ႉတိုၼ်းလိူတ်ႇလွၼ်ႉ ဝၢၼ်ႈမိူင်းၼၼ်ႉတိုၼ်းႁုၵ်းၸႂ် ပဵၼ်ၼႆမႃးၼမ်ၼႃႇၶႃႈ။ ဢေႃႈ ယွၼ်ႉၼႆလႄႈ ၶႂ်ႈထတ်းသၢင်ဝႃႈ သၢႆၸႂ်ဝၢၼ်ႈမိူင်းၶႃႈတင်းသဵင်ႈ ပိူင်တႅၵ်ႈမိူင်းတႆးၶႃႈၼေႃႈ၊ မိူင်းထႆးတႄႉ ဢဝ်ဝႆႉၵွၼ်ႇလႃႈ။ မိူင်းထႆးၵေႃႈ ၵူၼ်းထႆးၶဝ် ပိူၼ်ႈၸတ်းၵၢၼ်ၼေႃႈ၊ ပိူၼ်ႈဢုပ်ႇၵၼ်ၼႃႇ၊ ပိူၼ်ႈတႃႇတေပူၵ်းပွင်ၵၼ်ၼႆႉ ပိူၼ်ႈမီးလွင်ႈၶွင်ပိူၼ်ႈၼေႃႈ။ ၼႂ်းမိူင်းတႆးၵေႃႈ မီးလွင်ႈၶွင်တွၼ်ႈတႃႇမိူင်းတႆးၸိူင်ႉႁိုဝ်။ သၢႆၸႂ်ၵူၼ်းမိူင်းတႆးတင်းသဵင်ႈ ဢမ်ႇဝႃႈသၢႆၸႂ်ၸဝ်ႈသင်ႇၶႃႇရႁၢၼ်း၊ ဢမ်ႇဝႃႈသၢႆၸႂ်ပုတ်ႉထၽႃႇသႃႇသႃႇသၼႃႇႁဝ်းၶႃႈ၊ ဢမ်ႇဝႃႈသၢႆၸႂ်ၽိင်ႈငႄႈၽိင်ႈထုင်း ၵူႈသၢႆၸႂ်ၵူႈတီႈဢၼ် လွင်ႈၼႂ်းသုၼ်ႇလႆႈသုၼ်ႇပဵၼ် တွၼ်ႈတႃႇၸိူဝ်ႉၶိူဝ်းမိူင်းတႆးႁဝ်းၶႃႈၼၼ်ႉတင်းသဵင်ႈ တႃႇၵူႈၸၢဝ်းၶိူဝ်းတင်းသဵင်ႈၸိူဝ်းၼႆႉ ၽၢၵ်ႇဝႆႉၽူႈဢွၼ်ႁူဝ်ၵေႃႉလဵဝ်ၶႃႈ။ ပေႃးၽၢႆႇပႃႇတီႇၵၢၼ်မိူင်းၼႆၵေႃႈ ၽၢၵ်ႇဝႆႉၽၢႆႇပႃႇတီႇၵၢၼ်မိူင်းၵေႃႉလဵဝ်၊ ပေႃးၽၢႆႇၵၢၼ်သိုၵ်းၼႆၵေႃႈ ၽၢၵ်ႇဝႆႉတီႈဢၼ်ၽူႈဢွၼ်ႁူဝ် ၽူႈၼမ်းသိုၵ်းလူင်ၵေႃႉလဵဝ်ၶႃႈ။ ၽူႈၼမ်းႁဝ်းၶႃႈၼၼ်ႉ တေဢွၼ်ႁဝ်းၶႃႈၵႂႃႇတၢင်းလႂ်၊ တေတူၵ်းႁူၺ်ႈဢႃႈ တေတူၵ်းၶွင်ဢႃႈ တေလွင်ႈတူၵ်းၼမ်ႉတူၵ်းၼွင်ၵႂႃႇၼႆၵေႃႈ ယူႇတီႈၽူႈဢွၼ်ႁူဝ်ဝႆႉ။ ထတ်းသၢင်တူၺ်းၶႃႈလႃႈ။ ႁဵတ်းသင်လႄႈဝႃႈၼၼ်ၼႆ မိူၼ်ၼင်ႇၵူၼ်းမိူင်းၼႆႉ မိူၼ်ၼင်ႇၵူၼ်းၶီႇလူတ်ႉၶီႇၵႃးယူႇၼႂ်းမၼ်းၼႆၶႃႈၼႃႇ။ တေႁဵတ်းသင် တေလၢတ်ႈသင် ၽႂ်ဢမ်ႇဢဝ်ႁဝ်းဝႃႈ။ မၢင်ပွၵ်ႈမၢင်လႂ် ပေႃးၵႆႉလၢတ်ႈၼႃႇ လႃႈၶတ်းႁူၶတ်းတႃပိူၼ်ႈၵေႃႈ ပိူၼ်ႈဝႃႈ ဢၢႆႈၼႆႉ မၼ်းတေမႃးယဵပ်ႇသူၼ်ႈၵဝ်၊ ဢၢႆႈၼႆႉ မၼ်းတေမႃးပူၼ်ႉပႅၼ်ၵဝ်၊ ဢၢႆႈၼႆႉ မၼ်းတေမႃးသၢၼ်ၶတ်းၵဝ် ၵဝ်ဝႃႈၼႆၵေႃႈ ၵမ်းလိုၼ်းမႃးၵေႃႈ ဢမ်ႇပေႃးၶႂ်ႈယူႇႁိုင်လႆႈ။ ပေႃးပိူၼ်ႈၸင်းမႃးသေလႄႈ ဢမ်ႇယူႇႁိုင်လႆႈၼၼ်ႉ မၼ်းပဵၼ်ၸိူင်ႉႁိုဝ်လၢႆ လွၵ်းလၢႆးမၼ်း ၶႃႈတေလၢတ်ႈၼႄ။ ပေႃးႁဝ်းဢမ်ႇပၢႆႈၼႆၵေႃႈ လမ်လိၼ်ၶႃႈ။ ပေႃးပိူၼ်ႈၸင်းႁဝ်းမႃး ပေႃးပိူၼ်ႈတူၺ်းႁဝ်းမႃး ဢမ်ႇထုၵ်ႇၸႂ်ပိူၼ်ႈ ဢမ်ႇထုၵ်ႇတႃပိူၼ်ႈ ဢမ်ႇမႅၼ်ႈၸႂ်ပိူၼ်ႈၼေႃႈ လႆႈပၢႆႈလႄႈ လႆႈလမ်လိၼ် ဢမ်ႇလႆႈၵိၼ်ၶဝ်ႈသုၵ်းထႅင်ႈ မွၵ်ႈၵႃႈၼၼ်ႉၵူၺ်း ၸႂ်ႈၶႃႈ။ ပၢႆးဝူၼ်ႉ ဢၼ်ႁဝ်းၶႃႈလႆႈထူပ်းၺႃးပဵၼ်မႃးၼႆႉ ၸိူင်ႉၼႆၼမ်ၼႃႇ။ ဢဝ်ၼႆႉၵႂႃႇၶဝ်ႈတၢင်းၼႃႈ ပေႃးဝႃႈတႆးႁဝ်းၶႃႈလႅတ်းသႅဝ်းၵေႃႈ တေဢမ်ႇပဵၼ်ထႅင်ႈ တေဢမ်ႇမီးထႅင်ႈ လွင်ႈတၢင်းၸိူဝ်းၼႆႉ ၸႂ်ႈၶႃႈ။ ႁဵတ်းလႄႈၶႃႈဝႃႈၼၼ်လႃႇၼႆႉ ၵမ်ႈပႃႈၼမ် ၶႃႈတေထတ်းသၢင်ဢဝ် ၼႂ်းဝၢၼ်ႈၼႂ်းသူၼ်ၵဝ်ႇ ဢၼ်တၢင်းလူဝ်ႇလၢတ်ႈယဝ်ႉ ၵၢၼ်မိူင်းၵၢၼ်သိုၵ်း ၼင်ႇၵွႆႈမႃးလၢတ်ႈတႅၵ်ႈတီႈၵမ်းလိုၼ်း။ ၼႂ်းဝၢၼ်ႈၼႂ်းသူၼ်ႁဝ်းၶႃႈၼႆႉ ပေႃးၵူၼ်းၵေႃႉဢၼ်မေႃလၢတ်ႈမေႃၸႃ တူဝ်တေႃႇတၢၼ်ႇတၢၼ်ႇ ၵမ်ႈဝႃႈဢဝ်ပဵၼ်ၽၢႆႇလူတ်ႈၵၢၼ်ဢၼ်ၼႆႉဢၼ်ၼႃႈၵၢႆၵေႃႈမီး။ ၵူၼ်းၵေႃႉဢၼ်မၢၵ်ႈမီးလီပဵၼ် ဝႃႈလႆႈပွင်ပဵၼ်တႄႉတႄႉ ၵေႃႈသမ်ႉဢႃးၼႃႇလွင်ႈၵၢၼ်ငိုၼ်းမၼ်း။ ဢၼ်ၼႆႉၵေႃႈ ပၼ်မၼ်းသၢၵ်ႈသႃႇလူမ်ၸႂ်ၵႂႃႇ ၸိူဝ်းၼႆႉမီးၶႃႈၼေႃႈ။ ၵမ်းၼႆႉ မီးသေၵေႃႉၼိုင်ႈ ငိုၼ်းၵေႃႈဢမ်ႇမီး တၢင်းႁူႉတႄႉတႄႉၵေႃႈဢမ်ႇမီး လွင်ႈလႅတ်းသႅဝ်းတႄႉတႄႉၵေႃႈဢမ်ႇမီး။ ပေႃးဢမ်ႇမႅၼ်ႈလွင်ႈမႅၼ်ႈလၢႆးမၼ်းမႃး မၼ်းၵေႃႈသမ်ႉၶႂ်ႈထတ်းသၢင် မၼ်းၵေႃႈသမ်ႉမီးသူပ်းမီးၵႂၢမ်း မၼ်းၵေႃႈၶႂ်ႈလၢတ်ႈၶႂ်ႈၸႃ။ ပေႃးပဵၼ်မႃးၸိူင်ႉၼႆၼႆ ပဵၼ်တီႈဢၼ်ၵူၼ်းလူင်ၼႂ်းဝၢၼ်ႈၼႂ်းသူၼ်ၼၼ်ႉ ပၵ်းတႃတူၺ်းဢႃႈ။ ၸႂ်ႉမၼ်းသႂ်ႇမၼ်းထၢမ် ၵျၢမ်းၵျၢမ်း ပေႃးမၼ်းပဵၼ်လႆႈၵေႃႈ ႁႂ်ႈမၼ်းယူႇ၊ ပေႃးမၼ်းပဵၼ်လႆႈၵေႃႈ ႁႂ်ႈမၼ်းပၢႆႈ။ ပေႃးမၼ်းဢမ်ႇပဵၼ်လႆႈလႄႈ မၼ်းထဵင်တႂ်ႈထဵင်ၼိူဝ် လၢတ်ႈတႂ်ႈလၢတ်ႈၼိူဝ်တိၵ်းတိၵ်း လၢတ်ႈၼမ်မႃးတိၵ်းတိၵ်း မိူၼ်ၼင်ႇၵူၼ်းမႃးၶတ်းၶႅင်ႈၶတ်းၶႃ မိူၼ်ၼင်ႇၵူၼ်းမႃးလၢတ်ႈယႃႉလၢႆးလႆႈတႃၵိၼ်ၶဝ်။ ဢၼ်ၼႆႉၵေႃႈ တေႁႃငဝ်းလၢႆးသေလႄႈ ၽဵဝ်ႈၵၼ်ပႅတ်ႈ မီးၶႃႈ။ မိူဝ်ႈပူၼ်ႉမႃးၶႃႈၼႃႇ ပၢၼ်ၼႃႉ ပၢၼ်ဢႃ ပၢၼ်ပေႃႈ ပၢၼ်မႄႈၶႃႈပုၼ်ႉၼႆႉ ၶႃႈလၢတ်ႈၼႆႉ ၶႃႈဢမ်ႇလၢတ်ႈမိူဝ်ႈလဵဝ်။ ပေႃးမိူဝ်ႈလဵဝ် သမ်ႉတိုၵ်ႉမီးၸိူဝ်းၼႆႉၵေႃႈ ဝၢၼ်ႈမိူင်းၶိုၼ်ႈယႂ်ႇလႆႈၵမ်းသိုဝ်ႈၶႃႈ။ ၸိူဝ်ႉၶိူဝ်းၶႃႈၵေႃႈ ယူႇယၢပ်ႇၵႂႃႇၵမ်းသိုဝ်ႈ။ ၵႂၢမ်းသိုဝ်ႈဢမ်ႇလီႁူ ၵႂၢမ်းလီႁူဢမ်ႇသိုဝ်ႈၼႆၶႃႈဝႃႈ ၵူၼ်းၼႆႉၶႃႈၼႃႇ။ ၵူၼ်းၸိူဝ်းဢၼ်လၢတ်ႈၵႂၢမ်းဝၢၼ်ၶၼ်း ၵူၼ်းၸိူဝ်းဢၼ်လၢတ်ႈၵႂၢမ်း သူပ်းလီသဵင်ဝၢၼ်ၼၼ်ႉ ပႃႈၼႃႈတႄႉပဵၼ်မဵဝ်းၼိုင်ႈ ပႃႈလင်ပဵၼ်မဵဝ်းၼိုင်ႈၼႆႉ ၸိူဝ်းၼႆႉဢမ်ႇပၼ်လွင်ႈၵူၼ်းႁိမ်းႁွမ်းၶိုၼ်ႈယႂ်ႇ ဢမ်ႇပၼ်လွင်ႈၵူၼ်းႁိမ်းႁွမ်းဢုၼ်ႇၸႂ်ၶႃႈ။ ၸိူဝ်းၼႆႉၶႃႈၼႃႇ။ ယွၼ်ႉပိူဝ်ႈၼင်ႇၼႆလႄႈ ၵူၼ်းၸိူဝ်းဢၼ် ဢမ်ႇၶႂ်ႈပၼ်ၸိူဝ်ႉၶိူဝ်းႁဝ်းၶႃႈလႅတ်းသႅဝ်းၼႃႇ၊ ၵူၼ်းလႅတ်းသႅဝ်းၶႃႈ ဢမ်ႇၶႂ်ႈပၼ်ႁႂ်ႈမၼ်းမီးၼမ်၊ ၵူၼ်းမီးတၢင်းႁူႉႁဝ်းၶႃႈ ဢမ်ႇၶႂ်ႈပၼ်မီးၼမ်။ ပေႃးမၼ်းဢမ်ႇမီးၼမ်မႃးၵေႃႈ လွင်ႈတွၼ်ႈတႃႇတၢင်ႇၸၢဝ်းၶိူဝ်း ၸိူဝ်ႉၶိူဝ်းပိူၼ်ႈၼႃႇ ဢၼ်ပဵၼ်ၽူႈၶဵၼ်ႁႃႉၼႆ ပိူၼ်ႈၵေႃႈထႃႇႁၢင်ႈမိပ်ႇငႅၼ်းလႆႈတဵၵ်းတဵင်ငၢႆႈငၢႆႈၶႃႈ။ ပေႃးမၼ်းငၢႆႈငၢႆႈမႃးယၢင်ႇၼႆၵေႃႈ လွင်ႈလႆႈပၢႆႈၵေႃႈ တေလႆႈပၢႆႈငၢႆႈငၢႆႈၵူၺ်းၶႃႈ။ သဵင်ႈလႄႈပၢႆႈငၢႆႈငၢႆႈလႃႈ ပိူၼ်ႈဝႃႈ ပၢႆႈလႄႈ ပေႃးဢမ်ႇၶႂ်ႈယူႇၵေႃႈ ပၢႆႈငၢႆႈငၢႆႈၵူၺ်းၶႃႈ။ ပေႃးဢမ်ႇပၢႆႈၵေႃႈ လူဝ်ႇႁဵတ်းဢိူဝ်ႈၼႆၵေႃႈ တေၵႃႈလႆႈႁဵတ်းငၢႆႈငၢႆႈ တေလႆႈၸႂ်ႉငၢႆႈငၢႆႈၶႃႈ။ ယွၼ်ႉပိူဝ်ႈၼႆလႄႈ လွင်ႈငၢႆႈငၢႆႈဢၼ်ဝႃႈၼၼ်ႉၼႆႉ မၼ်းယူႇတီႈပၢႆးဝူၼ်ႉ ၽူႈဢွၼ်ႁူဝ် ၽူႈၼမ်းႁဝ်း ၽူႈပွင်ၵၢၼ်ႁဝ်း ၵူႈၸိူဝ်ႉၵူႈလွင်ႈၼၼ်ႉၼေႃႈ။ ဢၼ်ၶႃႈႁၼ်မႃး တႂ်ႈၼႃႈတႂ်ႈတႃ ဢၼ်ၶႃႈလႆႈဢဝ်ႁူယိၼ်းတႃႁၼ်မႃး ၸိူဝ်းၼႆႉ ၶႃႈမႃးလၢတ်ႈၼႄပီႈၼွင်ႉၶဝ်ၸိူဝ်းၼိုင်ႈၵူၺ်း။ ၶႃႈဢမ်ႇလႆႈဝႃႈ ဢၼ်ၼၼ်ႉဢၼ်ၼႆႉ ပဵၼ်ၼၼ်ႉပဵၼ်ၼႆ ၵေႃႉၼႆႉၵေႃႉၼၼ်ႉ ၶႃႈဢမ်ႇလႆႈဝႃႈၶႃႈၼေႃႈ။ ၶႃႈတေလၢတ်ႈၵႂႃႇမိူၼ်ၼင်ႇ ၸဝ်ႈၶူးၶဝ်ယၢမ်ႈႁေႃးတြႃးၸိူဝ်းၼၼ်ႉၶႃႈၼေႃႈ။ မိူၼ်ၼင်ႇၼႂ်းသိၼ်ႁႃႈသဵၼ်ႈ ၶႃႈတေဢဝ်ပိူင်တႅၵ်ႈ ၼႂ်းသိၼ်ႁႃႈသဵၼ်ႈၼၼ်ႉလၢတ်ႈၶႃႈ။ ၼႂ်းသိၼ်ႁႃႈသဵၼ်ႈၼၼ်ႉ ပေႃးပႅတ်ႉလႅၼ်ပိူၼ်ႈၵေႃႈ ၽိတ်းၸႃႉၶႃႈ၊ ပေႃးလၵ်ႉပိူၼ်ႈၵေႃႈ ၽိတ်းၸႃႉၶႃႈ၊ ပေႃးၵိၼ်လဝ်ႈသေလႄႈ မဝ်းမိင်းသေလႄႈ ႁမ်ႉၵႃႈဝႃႈၵႃႈပဵၼ်ၵေႃႈ ၽိတ်းၸႃႉၶႃႈ။ ပေႃးၶႃႈ ၵႂႃႇၶႃႈသၢႆၸႂ်ပိူၼ်ႈ ၵႃႈပွင်ႇၵႃႈပဵၼ် ဢမ်ႇမႅၼ်ႈလူင်မႅၼ်ႈလၢႆးၵေႃႈ ၽိတ်းၸႃႉၶႃႈ။ ဢၼ်ၽိတ်းလူင်ယူႇၸိူင်ႉၼႆၼႆႉ ၼႂ်းတြႃး ၸဝ်ႈၶူးၶဝ်ႁေႃးမႃးၼၼ်ႉ ပႃးၵူႈပႅၵ်ႈ ပႃးၵူႈႁူဝ် ပႃးတႃႇသေႇၶႃႈ။ ၸႂ်ႈၶႃႈ ပႃးဢမ်ႇပႃး ထတ်းသၢင်တူၺ်းၶႃႈ။ ၶေႃႈၵႂၢမ်းဢၼ်လၢတ်ႈမႃးၸိူဝ်းၼၼ်ႉ ပေႃးမၼ်းပႃးသေလႄႈ ႁဝ်းႁႃးလႆႈယိၼ်းၼႆ ၸုမ်းၼၼ်ႉဢိူဝ်ႈ ႁဵတ်းၼၼ်ဢိူဝ်ႈ ၸုမ်းၼႆႉႁဵတ်းၼႆ တွင်းၶဝ်ၸဝ်ႈဝႃႈ ဢမ်ႇပႃးသေပွၵ်ႈ။ ၵူၺ်းၵႃႈ သင်ဝႃႈ ၽႂ်ႁဵတ်းဢမ်ႇလီ ဢၼ်ၼၼ်ႉ မၼ်းတိုၼ်း လွင်ႈဢၼ်ဢမ်ႇလီၼၼ်ႉ တိုၼ်းတၢမ်းမၼ်းၼေႃႈ။ ၽဵင်ႇလႄႈ ဝႃႈၼၼ်လႃႇၼႆ လွင်ႈဢမ်ႇလီတၢမ်းမၼ်းၼၼ်ႉ ႁဵတ်းႁိုဝ်ၼႆ ပိူင်တႅၵ်ႈမၼ်း ၶႃႈပဵၼ်ၽူႈဢွၼ်ႁူဝ် ၼႂ်းဝၢၼ်ႈၼႂ်းသူၼ်ႁဝ်း ပဵၼ်ၶိင်းၵၢင်ႉၵေႃႈလီ ၶိင်းၶွင်ၵေႃႈလီ ၶိင်းႁဵင်ၵေႃႈလီ ဢၼ်ၼႆႉ မၼ်းၶတ်းႁူၶတ်းတႃၵဝ်ၼႃႇ ၸီႉသင်ႇပူဝ်ႇလူတ်ႉမူတ်းထၢင်ႇၶဝ် ဢဝ်ၵႂႃႇတၢႆပႅတ်ႈၵႂႃႇလႄႈ ဢမ်ႇၼၼ်ၵေႃႈ တၢင်ႇတၢင်းၽိတ်းဝႃႈ ဢၼ်ၼႆႉမၼ်း ႁဵတ်းလွင်ႈတၢင်းၸိူဝ်းၼႆႉၸိူဝ်းၼႆႉသေလႄႈ တၢင်ႇၵႂႃႇႁႂ်ႈ သိုၵ်းမူႇလႆႈၸုမ်းၼိုင်ႈ မႃးဢဝ်ၵႂႃႇတၢႆၸိူင်ႉၼႆၶႃႈလႄႈ။ ၸွင်ႇမၼ်းယဝ်ႉၶႃႈ ၸွင်ႇမၼ်းတၢမ်းမႃးၶႃႈ ႁဝ်းၵေႃႉဢၼ်သင်ႇမၼ်းၼၼ်ႉ ၸွင်ႇတၢမ်းၶႃႈ။ ပိူင်တႅၵ်ႈမၼ်း ပိူၼ်ႈဝႃႈ ၶိင်းႁဵင်ၼႆႉ ၵေႃႉလၢတ်ႈၼႆႉ ႁႂ်ႈဢူႈၵဝ်မႄႈၵဝ် ဢဝ်ဢူႈမႄႈၵဝ်တၢႆၼႆႉ လုၵ်ႈမၼ်းလၢၼ်မၼ်း မီးထႅင်ႈၸႂ်ႈၶႃႈ။ ပေႃးမၼ်းမီးထႅင်ႈၵေႃႈ ၼမ်ႉၸႂ်လုၵ်ႈမၼ်း ၼမ်ႉၸႂ်လၢၼ်မၼ်း ၼမ်ႉၸႂ်ၸိူဝ်ႉၶိူဝ်းမၼ်း ဢၼ်တိုၵ်ႉၵိုတ်းယူႇၼႆႉ ၶႂ်ႈၵႂႃႇဢဝ်ၶိင်းႁဵင်ၵေႃႉၼၼ်ႉ တၢႆၶိုၼ်းၼေႃႈ ၸႂ်ႈၶႃႈလႃႇ။ ၸွင်ႇၸႂ်ႈၶႃႈ။ ၸွင်ႇမၼ်းယဝ်ႉ ဢမ်ႇယဝ်ႉၶႃႈ။ လွင်ႈပၼ်ႁႃၶိုၼ်းတၢမ်းမႃး ဝႃႈၶႃႈဝႃႈၼႆ။ ပေႃးႁဝ်းႁႃးၵႂႃႇလၵ်ႉၶူဝ်းႁိူၼ်းၶူဝ်းယေးၶိင်းၼၼ်ႉ ပေႃးၶိင်းၼၼ်ႉၼၢႆးၼၼ်ႉႁူႉၵေႃႈ ၶိင်းၼၼ်ႉၼၢႆးၼၼ်ႉၵေႃႈ ၶႂ်ႈၶိုၼ်းမႃး မၢပ်ႇမၢႆၸႂ်သွၼ်ႈၶိုၼ်းဢႃႈ။ မၼ်းမႃးလၵ်ႉၵႂႃႇပႅင်း မၼ်းၶႂ်ႈမႃးႁႆႈ ပေႃးတၢမ်ၶိုၼ်းပဵၼ်ႁူဝ်မိုၼ်ႇၶႃႈ။ ယွၼ်ႉပိူဝ်ႈမၼ်းလၵ်ႉၼႃႇ။ သင်ဢမ်ႇမီးလႄႈ ယွၼ်းဢဝ်လီလီတႄႉ မၼ်းၶႂ်ႈပၼ်ၵႂႃႇၵေႃႈ ၼင်ႇမီးတၢင်းပျေႃႇသေလႄႈ ႁၢၼ်ႉၸႂ်သေပၼ် ပဵၼ်လွင်ႈၼိုင်ႈၶႃႈၼႃႇ။ ၸွင်ႇၸႂ်ႈၶႃႈ။ ယွၼ်ႉပိူဝ်ႈၼင်ႇၼႆလႄႈ ဢၼ်လွင်ႈဝႃႈႁဵတ်းလွင်ႈဢမ်ႇလီလႄႈ လွင်ႈဢၼ်ဢမ်ႇလီၼၼ်ႉ တၢမ်းမႃးႁႃႁဝ်းၶိုၼ်းဝႃႈၼၼ်ႉ ပဵၼ်ၸိူင်ႉၼႆၶႃႈ။ မိူၼ်ၼင်ႇႁဝ်းၶႃႈၵႂႃႇၽၼ်း လုၵ်ႈၼွင်ႉတပႄးမူႇၼၼ်ႉၸုမ်းၼႆႉတၢႆ ၵဝ်ႈၵေႃႉ 10 ၵေႃႉၼႆၶႃႈ။ ဢၼ်တိုၵ်ႉမီးသၢႆၸႂ်ပဵၼ်မူႇပဵၼ်ၸုမ်းၼၼ်ႉၵေႃႈ ဝၼ်းၼိုင်ႈမႃး မၼ်းၵေႃႈၶႂ်ႈမႃးၶႃႈၶိုၼ်း မႃးၶႃႈမႃးၽၼ်းၶိုၼ်း မူႇၼၼ်ႉၸုမ်းၼၼ်ႉ တီႈဢၼ်မႃးၶႃႈမႃးၽၼ်း လုၵ်ႈၼွင်ႉတပႄးမၼ်းၼၼ်ႉၶႃႈ။ ၸွင်ႇတၢမ်းမႃးၶိုၼ်းၶႃႈ တၢမ်းမႃးတီႈဢဝ် ဢၼ်ၼႆႉမၢႆထိုင်ဝႃႈ ၼႂ်းသိၼ်ႁႃႈသဵၼ်ႈၼၼ်ႉ ၸွင်ႇမၼ်းတႅၵ်ႇလႅင်းလႄႈ ၸွင်ႇမၼ်းၸႅင်ႈလႅင်းလီ တွၼ်ႈတႃႇဢၼ်ႁဝ်းၶႃႈလႄႈဝႃႈ ပေႃးႁဵတ်းဢမ်ႇလီလႄႈ လွင်ႈဢၼ်ဢမ်ႇလီတၢမ်းမႃး ၸွင်ႇမႅၼ်ႈၶႃႈ။ မိူဝ်ႈၼႆႉၵေႃႈ ပိူၼ်ႈ မိူင်းထႆးၵေႃႈ ပိူၼ်ႈပေႃႇၵၢၼ်ဝၢၼ်ႈၵၢၼ်မိူင်းပိူၼ်ႈၶႃႈၼေႃႈ။ မိူဝ်ႈၼႆႉ ၶႃႈယင်းသေလူင်းမႃး ၵူၼ်းတဵမ်ပိၵ်ႉၶႃႈၼေႃႈ ၸွမ်းသွႆးၸွမ်းၵိဝ်ႇ ပိူၼ်ႈၵႂႃႇလိူၵ်ႈတင်ႈၵၼ် ပိူၼ်ႈႁႃၽူႈဢွၼ်ႁူဝ်လီ ပိူၼ်ႈႁႃၽူႈဢွၼ်ႁူဝ် ဢၼ်ၵတ်ႉဢၼ်ၵျႃႉဢၼ်ၶႅၼ်ႇ ၸိူင်ႉၼႆၶႃႈၼေႃႈ။ ၼႂ်းၸိူဝ်ႉၶိူဝ်းတႆးႁဝ်းၶႃႈလူး ၸွင်ႇပႃးမီးၶႃႈ ဝၼ်းမိူဝ်ႈၼႆႉ ၽူႈဢွၼ်ႁူဝ်လီမႃး ၸွင်ႇၶႃႈပၢင်မေႃႁႃၶႃႈ။ ၽူႈဢၼ်ႁဵတ်းၽူႈဢွၼ်ႁူဝ်မႃးသေလႄႈ ဢမ်ႇလီမႃးၼၼ်ႉ ၸွင်ႇၶႃႈမေႃပၢၵ်ႈပႅတ်ႈၶႃႈ ဝၼ်းမိူဝ်ႈၼႆႉ ပႆႇမေႃဢွၼ်ၵၼ်ပၢၵ်ႈပႅတ်ႈ ပႆႇမေႃဢွၼ်ၵၼ်ႁဵတ်း ပႆႇမေႃဢွၼ်ၵၼ်ႁႃ။ ပေႃးႁဝ်းမေႃႁႃၽူႈဢွၼ်ႁူဝ်လီ လွင်ႈလီၵေႃႈ မၼ်းမႃးၽႅဝ်ၶႃႈၼေႃႈ။ ပေႃးၶႃႈမေႃပၢၵ်ႈပႅတ်ႈလွင်ႈဢၼ်ဢမ်ႇလီ လွင်ႈဢၼ်ဢမ်ႇလီၵေႃႈ တေမႃးတိၵ်းတိၵ်း။ ဢၼ်ၼႆႉပဵၼ်ထမ်ႇမတႃႇလႄႈ သၽႃႇဝမိူင်းၵူၼ်းၼႆႉၶႃႈ။ လၢတ်ႈသဵင်လင် လၢတ်ႈသဵင်ႁႅင်းၵေႃႈ လူတ်းသဵင်လူင်းၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈလၢတ်ႈၵႂႃႇလႄႈ သဵင်မၼ်းလင်။ ပေႃးၶႃႈလႆႈလၢတ်ႈၼႆ ႁႂ်ႈမၼ်းသဵင်လင်ၸိူင်ႉၼႆၶႃႈ၊ မၼ်းၸင်ႇလႆႈၸႂ်ၶႃႈ မႅၼ်ႈၸႂ်ၶႃႈ။ ၶႃႈပဵၼ်ၵူၼ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ လၢတ်ႈလွင်ႈသၢႆၸႂ် ၸဝ်ႈသင်ႇၶႃႇရႁၢၼ်းၶႃႈၼေႃႈ။ သၢႆၸႂ်ၸဝ်ႈသင်ႇၶႃႇရႁၢၼ်းၼႆႉ ၽၢၵ်ႇဝႆႉ ၽူႈပွင်ၵၢၼ်ၸဝ်ႈသင်ႇၶႃႇတင်းသဵင်ႈၶႃႈ။ ၽူႈပွင်ၵၢၼ်သင်ႇၶႃႇတင်းသဵင်ႈၼႆႉ ပဵၼ်ၽႂ်ၶႃႈလႃႇ။ ငဝ်ႈငုၼ်းသင်ႇၶႃႇ မုၵ်ႉၸုမ်းသင်ႇၶႃႇ မိူင်းၸိုင်ႈတႆး ဝႃႈၼၼ် ပဵၼ်ၸဝ်ႈပႃးလႂ်ၶႃႈလႃႇ။ ယူႇတီႈၸဝ်ႈသင်ႇၶႃႇပႃးၼၼ်ႉ ပဵၼ်ၽူႈဢွၼ်ႁူဝ်ၵုမ်းၵမ် ငဝ်ႈငုၼ်းသင်ႇၶႃႇလူင်ၸိုင်ႈတႆးၼၼ်ႉသေလႄႈ ပူၵ်းပွင်ၵၼ် တႃႇသေႇၶႃႈၼေႃႈ။ ဝၼ်းၼၼ်ႉ ဝၼ်းၼႆႉ ပၢင်ၵုမ်ၵၼ် ငဝ်ႈငုၼ်း မုၵ်ႉၸုမ်းသင်ႇၶႃႇ မိူင်းၸိုင်ႈတႆးၼႆႉ မီးၶႃႈ။ ယွၼ်ႉပိူဝ်ႈၼင်ႇၼႆလႄႈ သင်ဝႃႈ ဢမ်ႇမီးငဝ်ႈ ဢမ်ႇမီးငုၼ်း ဢမ်ႇမီးၽူႈဢွၼ်ႁူဝ်ၼႆ တွၼ်ႈတႃႇတေပဵၼ်သၢႆၸႂ်သႃႇသၼႃႇ ပုတ်ႉထၽႃႇသႃႇၶႃႈ ယိုၼ်းယၢဝ်းမႃးၵေႃႈ မၼ်းပဵၼ်ၵႂႃႇဢမ်ႇလႆႈၶႃႈ။ ယွၼ်ႉၼႆလႄႈ ၵူႈလွင်ႈလွင်ႈၼႆႉ ပေႃးမႃးထတ်းသၢင်တူၺ်းလီလီ မိူင်းၼိုင်ႈၼိုင်ႈၵေႃႈ ဢဝ်သၢႆၸႂ်ၵူၼ်းဢၢၼ်ႇႁူဝ်မိုၼ်ႇႁူဝ်လၢၼ်ႉႁူဝ်သႅၼ် ၽၢၵ်ႇဝႆႉၽူႈဢွၼ်ႁူဝ်လီၵေႃႉလဵဝ်။ ၵူၼ်းဢၢၼ်ႇႁူဝ်လၢၼ်ႉႁူဝ်သႅၼ် ဢၢၼ်ႇႁူဝ်ပၢၵ်ႇလၢၼ်ႉၵေႃႈဝႃႈ ၵူၼ်းတင်းဝၢၼ်ႈတင်းမိူင်းၼၼ်ႉ ၽၢၵ်ႇဝႆႉၽူႈဢွၼ်ႁူဝ်ၵေႃႉလဵဝ်ဢႃႈ။ ၽူႈဢွၼ်ႁူဝ်ၼၼ်ႉ မၼ်းတေလီဢမ်ႇလီၵေႃႈ ၽၢၵ်ႇဝႆႉဝႃႈတီႈမၼ်းၼေႃႈ။ သင်ၸိူဝ်ႉဝႃႈ ၽူႈဢွၼ်ႁူဝ်ၶႃႈၼၼ်ႉ မႃးၽၢၵ်ႇဝႆႉတီႈမၼ်းသေလႄႈ မၼ်းဢမ်ႇလီၵေႃႈ မၼ်းဢမ်ႇလီပဵၼ်သင်လၢႆလၢႆၼႆ ပေႃးမႃးထတ်းသၢင်တူၺ်းၵၢၼ်မိူင်း ၵၢၼ်ငိုၼ်းၵေႃႈ ပၼ်ႁႃမႃးတီႈၽူႈဢွၼ်ႁူဝ်ၵၢၼ်မိူင်းၶႃႈ။ လွင်ႈၵၢၼ်ၵႃႉၵၢၼ်ၶၢႆၵေႃႈ မႃးပၼ်ႁႃတီႈ မႃးတီႈၽူႈဢွၼ်ႁူဝ်ၵၢၼ်မိူင်းၶႃႈၼေႃႈ။ ၶႅင်ႈလႄႈဝႃႈၼၼ်ၼႃႇ ၽူႈဢွၼ်ႁူဝ်ၵၢၼ်မိူင်းၼၼ်ႉ မၼ်းပဵၼ်တီႈငဝ်ႈငုၼ်း မၼ်းပဵၼ်တီႈဢၼ်ၸဵၵ်ႉၽေမၼ်းၵမ်းလဵဝ်ၶႃႈၼႃႇ။ လၢတ်ႈပၼ်ၼမ်ၼမ်ၶႃႈလႄႈ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းလီၶႃႈ။ ယိၼ်းလီၶႃႈ ပီႈၼွင်ႉၶဝ် ၶွမ်းမႅၼ်ႉမႃး ပၼ်ႁူဝ်ၸႂ်မႃးၶႃႈၼေႃႈ။ တီႈဢၼ်ၶဝ်ႈမႃးထွမ်ႇမႃးယိၼ်းၶႃႈ မိူဝ်ႈလဵဝ်မီး 10 ၵေႃႉ။ တီႈဢၼ်ၶႃႈၵႂႃႇၼၼ်ႉ မၢင်ဢၼ်မၢင်လွင်ႈ တေၽိတ်းတေပိူင်ႈၼႆၵေႃႈ ယွၼ်းၼွမ်းၶႃႈၼေႃႈ။ ၶေႃႈလၢတ်ႈတင်းၼမ်ၼႆႉ မၼ်းတေၽိတ်းယူႇၵမ်ႈၽွင်ႈၶႃႈ။ လၢတ်ႈၵႂႃႇၵူႈလွင်ႈၵူႈလၢႆးလႄႈ ဢမ်ႇၽိတ်းၼႆတႄႉ ဢမ်ႇမီး။ ၶေႃႈၵႂၢမ်းဢၼ်ၶႃႈလၢတ်ႈၵႂႃႇၼႆႉ ၵူၼ်းၵေႃႉဢၼ်တေၶႂ်ႈထၢမ်ၶႃႈမႃး ဢၼ်ဝႃႈၼၼ်ႉၼႆႉ ၽႂ်ပႆႇလၢတ်ႈဢွၵ်ႇမႃး ၽႂ်ပႆႇတႅမ်ႈပၼ်မႃး ၽႂ်ပႆႇသူင်ႇသဵင်မႃးၵေႃႈ ၶႃႈလၢမ်းလႆႈၵမ်ႈၽွင်ႈ။ ပေႃးၶႃႈမႃးထတ်းသၢင်လွင်ႈၵၢၼ်မိူင်းၼႆၵေႃႈ ပိူၼ်ႈသမ်ႉတေထၢမ် လွင်ႈၵၢၼ်မိူင်းၼႆႉ မႂ်းယူႇၽၵ်းၵၢၼ်လႂ်လႃႇၼႆ ပိူၼ်ႈတေၶႂ်ႈဝႃႈၶႃႈ။ ပေႃးလၢတ်ႈလွင်ႈၸွႆႈထႅမ် မႂ်းသမ်ႉၸွႆႈထႅမ်ဢီႈသင်လႃႇၼႆ ၵူၼ်းၵေႃႉဢၼ်ၶႂ်ႈလၢတ်ႈမႃးၸိူင်ႉၼႆမီးၶႃႈ။ ပႆႇလၢတ်ႈမႃးၵေႃႈ ၶႃႈလၢမ်းလႆႈဢႃႈ ၸႂ်ၵူၼ်းၶႃႈၼႃႇ။ ဢၼ်ၶႃႈလၢတ်ႈၼႆႉ ပေႃးၶႃႈပႂ်ႉႁႂ်ႈၶႃႈပဵၼ်ၽၵ်းၵၢၼ်မိူင်းလူင် တီႈဝႃႈၶႃႈၸင်ႇပႆႇမႃးလၢတ်ႈၼႆႉ တေႃႇၶႃႈပေႃးတၢႆပုၼ်ႉ ၶႃႈဢမ်ႇလႆႈလၢတ်ႈသေပွၵ်ႈၵေႃႈ ၸၢင်ႈပဵၼ်လႆႈ။ ပေႃးဝႃႈႁႂ်ႈၶႃႈၼႆႉ ပဵၼ်ၵူၼ်းၸွႆႈထႅမ်ဢၼ်ယႂ်ႇလူင် တီႈ တီႈဝႃႈသေလႄႈ ပဵၼ်ၸိူင်ႉၼၼ်မႃးသေယဝ်ႉလႄႈ ၸင်ႇၵွႆႈမႃးတိုၵ်းသူၼ်း ၸင်ႇၵွႆႈမႃးလၢတ်ႈမႃးၸႃ ၸင်ႇၵွႆႈဢဝ်တၢင်းဝူၼ်ႉဢၼ်မီးယူႇၼႂ်းမၢၵ်ႇႁူဝ်ၸႂ်ၶႃႈၼႆႉ မႃးလၢတ်ႈၼၼ်ႉ တေႃႇထိုင်ၶႃႈပေႃးတၢႆၼၼ်ႉ ဢမ်ႇမီးတိုဝ်ႉတၢင်းတႃႇၸွႆႈၽႂ်သေလႄႈ ဢမ်ႇၸၢင်ႈမႃးလၢတ်ႈၵေႃႈ ၸၢင်ႈပဵၼ်လႆႈၶႃႈ။ ပေႃးပႂ်ႉႁႂ်ႈလႆႈၸွႆႈပိူၼ်ႈၼမ်ၼမ်ယဝ်ႉၼႆ ၸင်ႇၵွႆႈမႃးလၢတ်ႈၼႆႉ ၶႃႈဢမ်ႇၸႂ်ႈၵူၼ်းမီးငိုၼ်းၶႃႈၼႃႇ။ ၽူႈဢွၼ်ႁူဝ်လီၼႆႉ လူဝ်ႇႁႃဢဝ် ဢမ်ႇလႆႈၶႃႈ လူဝ်ႇပီႈ ၵူၼ်းလႆႈၸႂ်လႄႈ တွတ်ႈဢဝ် ၼမ်ႉၸႂ် လၢတ်ႈလီ လၢႆလၢႆ ဢမ်ႇႁဵတ်းပၼ်ၵူၼ်းၼႆႉ မိူၼ်လွင်ႈလီၵေႃႈ လၢတ်ႈပၼ်ၵူၼ်းႁဝ်း ၼႂ်းမိူင်း လွင်ႈလီၵေႃႈ ဢမ်ႇထူးသင်ၶႃႈလူး။ လၢတ်ႈလီ လူဝ်ႇႁဵတ်းပၼ် ၵူၼ်းၼႂ်းမိူင်းၼၼ်ႉယဝ်ႉၶႃႈ။ ဢေႃႈၶႃႈ။ ဢေႃႈ ၵူၼ်းဢၼ်လၢတ်ႈလီလႄႈ ဢမ်ႇႁဵတ်းပၼ်ၵူၼ်းၼႂ်းမိူင်းႁဝ်းၶႃႈၼၼ်ႉ မၢင်ၵေႃႉမၢင်ၵူၼ်း ၵူၼ်းၸိူဝ်းဢၼ်လၢတ်ႈလီ ပေႃးမီးၶဝ်ၶႂ်ႈပၼ်ႁႅင်းၵေႃႈမီးၶႃႈၼေႃႈ။ ႁဵတ်းလႆႈဝႃႈၼၼ်ၼႆႉ ပေႃးလၢတ်ႈဢူၼ်ႈလၢတ်ႈဢွၼ်ႇ လၢတ်ႈလွင်ႈလီ ပေႃးဢဝ်လၢႆးလီသေ ပူၵ်းပွင်ၵၼ်ၼႆ မၼ်းပူၵ်းပွင်ၵၼ်ယၢပ်ႇတႄႉတႄႉၶႃႈ တႆးႁဝ်းၶႃႈၼႃႇ။ ပေႃးဝႃႈပိူၼ်ႈပိတ်ႉဢဝ် ပေႃႈႁႅမ်ဢဝ်သမ်ႉဝႃႈ ဢႃးလူဝ်း မၢင်ၵျၢမ်းၼႃႇ ဢၼ်ၼႆႉၵေႃႈ ပဵၼ်သဵၼ်ႈတၢင်းႁဝ်းၶႃႈ ဢမ်ႇမီးပၢႆးဝူၼ်ႉထတ်းသၢင်။ ပေႃးဢဝ်လွင်ႈလီသေလႄႈ ပူၵ်းပွင်ၵၼ် ၵူၼ်းၸိူဝ်းဢၼ်ႁဵတ်းၸွမ်းမီးဢေႇၼႃႇ။ ၵူၺ်းၵႃႈ ပေႃးဢဝ်လွင်ႈတဵၵ်းတဵင်သေလႄႈ ႁၢမ်ႈၵၼ်ၵျၢမ်းၵျၢမ်း မၢင်ႇၵၼ်ၵျၢမ်းၵျၢမ်းၵေႃႈ သမ်ႉဢမ်ႇၶၢမ်ႇလႆႈပၢႆႈဢႃႈ။ ၸိူဝ်းၼႆႉၵေႃႈ ပဵၼ်လွင်ႈယုပ်ႈယွမ်းႁဝ်းၶႃႈတႄႉတႄႉ။ ပေႃးၶႃႈမႃးထတ်းသၢင်တူၺ်း ယွၼ်ႉပိူဝ်ႈ ၵႅပ်ႈၵၢင်ႈၶႅင်ဢူၼ်ႈမႃးၶႃႈၼေႃႈ။ မႃးထတ်းသၢင်တူၺ်း ၵူၼ်းႁဝ်းၶႃႈၼႆႉ မိူဝ်ႈပိူၼ်ႈၶႅင်ၵေႃႈ လူမ်လူမ်မီးဢႃႈ၊ မီးမိူဝ်ႈၶႅင်ၵေႃႈ လူမ်မီးမိူဝ်ႈဢူၼ်ႈၶိုၼ်းဢႃႈ။ ဢၼ်ၼႆႉပဵၼ်သမတႃႇၵၢၼ်မိူင်းၵမ်းလဵဝ်ၵၼ်ၼေႃႈ။ ၶႅင်တေႃႇၵၼ်ဝႃႈၼၼ်ႉၼႆ ႁႂ်ႈၸႂ်ႉထုၵ်ႇတီႈၵၼ်ၼေႃႈ။ ဢၼ်လွင်ႈၶႅင် ဢၼ်လွင်ႈသိုဝ်ႈသိုဝ်ႈ ဢၼ်လွင်ႈတဵၵ်းတဵင်ၵျၢမ်းၵျၢမ်းဝႃႈၼၼ်ႉၼႆ ၸႂ်ႉႁႂ်ႈထုၵ်ႇတီႈၶႃႈ။ လွင်ႈပၵ်းပိူင်ဢၼ် ၵျၢမ်းၵျၢမ်းၼၼ်ႉၼႆ ပေႃးၸႂ်ႉဢမ်ႇထုၵ်ႇတီႈၼႆၵေႃႈ ၵူၼ်းတင်းၼမ်ယွမ်းႁပ်ႉလႆႈ။ ပၵ်းပိူင်ဢၼ်တီႈဢူၼ်ႈဢွၼ်ႇၼႃႇ ဢလႃး ႁဝ်းသမ်ႉမႃးၸႂ်ႉတီႈဢၼ်လူဝ်ႇလႆႈၵႅၼ်ႇၶႅင်ၼၼ်ႉ ဢမ်ႇၸႂ်ႈလႆႈၶႃႈ။ မၼ်းတေပဵၼ်ၸိူင်ႉၼႆၵၼ်ၼေႃႈ။ ယွၼ်ႉပိူဝ်ႈၼႆလႄႈ ၶႃႈမႃးဝူၼ်ႉတူၺ်းၼႆ ပေႃးဝႃႈပိူၼ်ႈဢူၼ်ႈဢွၼ်ႇၼႃႇ ဢလႃးၼႆ ႁဝ်းသမ်ႉဝႃႈ ဢိူဝ်ႈ မၼ်းလီယူႇ ၵႅဝ်ႈမၼ်းၼႃႇ မၼ်းၵေႃႈဢမ်ႇဝႃႈႁင်းၵေႃႈ ပိူင်တႅၵ်ႈၵၢၼ်သႂ်ႇၵၢၼ်ထၢမ်ၵၼ်ၼေႃႈ။ မႃးတူၵ်းၼႃႈႁိူၼ်းသူ ၵႃႈၼၼ်ႉၵႃႈၼႆႉ ႁဵင်သွင်ႁဵင် တွၼ်ႈတႃႇတေသၢင်ႈႁူင်းႁဵၼ်းဢိူဝ်ႈ တွၼ်ႈတႃႇတေပူၵ်းပွင်ၼေႃႇတႅၼ်းၶိူဝ်းၼႆႉၼႃႇ။ ဢလူဝ်း ႁဵင်သွင်ႁဵင်ၵေႃႈဢမ်ႇပႆႇမီး ပေႃးၵေႃႈမီးၼႆပၼ် ပိူၼ်ႈၵေႃႈယႃႇပၼ်မၼ်း ပိူၼ်ႈၵေႃႈယွၼ်ႇပၼ်မၼ်းၼႆ။ ၽိူဝ်ႇမၼ်းမီးမႃးၵေႃႈ မၼ်းသမ်ႉဢမ်ႇပၼ် ၼႃႈတေႃႇပိူၼ်ႈ ပေႃးမႃးၵဵပ်းထႅင်ႈ ဢၼ်ၵဝ်ႇၵဝ်ႇၵေႃႈ မၼ်းပႆႇသႂ်ႇ ဢၼ်မႂ်ႇမႃးထႅင်ႈၵေႃႈ ဢမ်ႇပႆႇပၼ်။ ဢၼ်ၼႆႉ ပေႃးၸႂ်ႉလွင်ႈဢူၼ်ႈသေလႄႈ ႁဵတ်းႁင်းၵၼ်ၼႆၵေႃႈ ၵေႃႉဢၼ်ဝႃႈယၢပ်ႇၼႃႈထိုဝ်တိုဝ်ႉတၼ်ၵေႃႈ ဢဝ်သႃႇၵႂႃႇတိၵ်းတိၵ်း၊ ၵေႃႉဢၼ်ဝႃႈငၢႆႈၵေႃႈ ဢဝ်ၼႃႇၵႂႃႇတိၵ်းတိၵ်း။ ယွၼ်ႉပိူဝ်ႈဢၼ်သႃႇၵေႃႈသႃႇတိၵ်းတိၵ်း ဢၼ်ၼႃႇၵေႃႈၼႃႇတိၵ်းတိၵ်း၊ ဢၼ်သႃႇၼႆႉၼမ်သေဢၼ်ၼႃႇၵေႃႈ ၵေႃႉဢၼ်ၼႃႇယူႇတႃႇသေႇၼၼ်ႉ မၼ်းၵေႃႈဢမ်ႇၶႂ်ႈသႂ်ႇမႃးၶႃႈၼေႃႈ။ ပေႃးမၼ်းၼႃႇၸႂ်ဢလႃးမႃးၼႆၵေႃႈ ၼမ်ႉၸႂ်ၶႂ်ႈပၢႆႈမၼ်းမီးၶႃႈၼေႃႈ၊ ၼမ်ႉၸႂ်ဝႃႈၶႂ်ႈၶၢႆႉတီႈမီးၶႃႈ။ ပိူင်တႅၵ်ႈႁဝ်းယူႇၼႂ်းဝၢၼ်ႈႁဝ်းၼၼ်ႉၼႆႉ ပၢတ်ႈလႂ်ၵေႃႈ ႁဝ်းၼႆႉ ဢမ်ႇလုတ်ႈႁၢမ်းသေပွၵ်ႈ။ ပေႃးႁဝ်းလုတ်ႈၵႂႃႇပၢတ်ႈၼိုင်ႈ ႁၢမ်းၵႂႃႇပၢတ်ႈၼိုင်ႈၵူၺ်းၼႆ ပိူၼ်ႈပေႃးပၵ်းတႃသႂ်ႇႁဝ်း၊ ပိူၼ်ႈပေႃးပေႃႉတၢမ်ႇႁဝ်း၊ ပိူၼ်ႈပေႃးမႃးဝၢင်းႁဝ်း ထိုင်ႁိူၼ်းထိုင်ယေးၼႆ ၵူၼ်းၵေႃႉဢၼ်ယၢမ်ႈႁဵတ်းလီမႃးတင်းၼမ်သေလႄႈ ၽိတ်းပွၵ်ႈလဵဝ်ၼၼ်ႉ ပိူၼ်ႈမႃးဝၢင်းႁဝ်းပွၵ်ႈၼၼ်ႉၵမ်းလဵဝ် ၼမ်ႉၸႂ်ၶႂ်ႈယူႇၼႂ်းဝၢၼ်ႈၼၼ်ႉ ၸွင်ႇမီးၶႃႈ မီး။ ပဵၼ်ၸိူင်ႉႁိုဝ်ၵေႃႈ တေႁႃလွၵ်းႁႃလၢႆးသေလႄႈ ႁႃတၢင်းပၢႆႈဢႃႈ။ ႁႃတိူင်ႇပၢင်ႇပီႈၼွင်ႉၸိူဝ်ႉၶိူဝ်း ဝၢၼ်ႈႁွင်ႇဝၢၼ်ႈၸၢၼ်းဢႃႈ။ ဝၢၼ်ႈသူၼႃးသူၼၼ်ႉ ၸွင်ႇမိူၼ်ႁိုဝ် ပၵ်းပိူင်ဝၢၼ်ႈသူၼႃးသူၼႆႉ မိူၼ်ႁိုဝ်ၼႆ တေမီးၼမ်ႉၸႂ်ၶႂ်ႈထၢမ်ၵၼ်မႃးၸိူင်ႉၼႆ။ ဢၼ်ၵဝ်ယူႇဝၢၼ်ႈႁဝ်းမိူင်းႁဝ်းၼႆႉ မၢင်ၵေႃႉမၢင်ၵူၼ်း ပဵၼ်ၼၼ်ပဵၼ်ၼႆၼႆ တေမီးၼမ်ႉၸႂ်တီႈဢၼ်မႃးၶႆႈၼႄ ၵႄႈၶႆၵၼ် ပၼ်ႁႃဢၼ်ပဵၼ်ဢၼ်မႃး ဢၼ်ပဵၼ်မႃးလႄႈ ထူပ်းၺႃးၸိူင်ႉၼၼ်ၼႆ မၼ်းတေမီးၸိူင်ႉၼႆမႃးၶႃႈ။ ပေႃးမၼ်းမီးၸိူင်ႉၼႆမႃးၼႆ ၵူၼ်းၵေႃႉဢၼ်လႆႈႁဵတ်းလီမႃးတင်းၼမ်သေလႄႈ ၽိတ်းပွၵ်ႈၼိုင်ႈ ၶိင်းၵၢင်ႉၶိင်းၵေႇ ၶိင်းႁဵင်ၶိင်းဝၢၼ်ႈ ဢမ်ႇပွႆႇဝၢင်းပၼ်လႆႈ ဢၼ်ဝႃႈၼၼ်ႉၼႆ ၼမ်ႉၸႂ်ၶႂ်ႈပၢႆႈမၼ်းမီးၶႃႈ။ ၼမ်ႉၸႂ်ၶႂ်ႈတွပ်ႇထဵင်မီးမႃးၶႃႈ။ ဢမ်ႇၶႂ်ႈပၢႆႈၵေႃႈ ထိုင်ၵေႃႈလႆႈထိုင်လူး ၶႂ်ႈဝႃႈၼၼ်ၼႃႇၼေႃႈ။ ၵူၼ်းၵေႃႉၼၼ်ႉ ဢမ်ႇပႆႇသႂ်ႇပဵၼ်သွင်သၢမ်သီႇပွၵ်ႈ ၵဝ်ၶၢတ်ႇၵႂႃႇပွၵ်ႈလဵဝ် ၵဝ်ယွမ်းၵႂႃႇပွၵ်ႈလဵဝ် မႃးဝၢင်းၵဝ်ပူၼ်ႉတီႈ မႃးပေႃႉတၢမ်ႇၵဝ်ပူၼ်ႉတီႈပူၼ်ႉလႅၼ်ၼႆ ၼမ်ႉၸႂ်ၵူၼ်းဢၼ်တေတွပ်ႇတႅၼ်းမႃးၸိူဝ်းၼႆႉမီးၶႃႈ။ မႅၼ်ႈတႄႉၶႃႈ။ ဢေႃႈ ယိၼ်းလီၶႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈၼႆႉ တႃႇတေႁႃၽူႈဢွၼ်ႁူဝ်လီ တွတ်ႈၶႅပ်းၵၢင်ၸႂ်ၼႆၵေႃႈ ပေႃးဝႃႈဢမ်ႇပၼ်ၵၼ်မၢၼ်ႇ သမ်ႉဝႃႈ ၶဝ်ပႅတ်ႉလႅၼ်ဢိူဝ်ႈ ၶဝ်ၵူင်းဢိူဝ်ႈၼႆ မိူၼ်ၼင်ႇ ၶႅပ်းၵၢင်ၸႂ် ၼူၵ်ႉလႅင်ၼႃႇၼေႃႈ ဢွင်ႇသၢၼ်းသုၵျီႇ ၼူၵ်ႉလႅင်ၼၼ်ႉၶႃႈ ပေႉၵႂႃႇၶႅပ်းၵၢင်ၸႂ် သင်ႇသီႈၼၼ်ႉ ပဵၼ်ၼႆၶႃႈ။ ၵူၼ်းမိူင်း ၺႃးတုၵ်ႉၶ တင်းဝၢၼ်ႈတင်းမိူင်း ဢမ်ႇၸႂ်ႈၶႃႈႁိုဝ်။ တိၵ်းတိၵ်း မႅၼ်ႈယဝ်ႉၶႃႈ။ ဢၼ်ပီႈၼႆႉ ၶႃႈလႆႈထူပ်းမႃး ဢၼ်ပီႈလၢတ်ႈၼႆႉ ၶႃႈလႆႈထူပ်းမႃးၼမ်ၼႃႇယဝ်ႉ။ ၼၼ်ႉၶႃႈ။ ၶႂ်ႈဝႃႈၼၼ်ၶႃႈၼေႃႈ။ ဢၼ်ပီႈလၢတ်ႈၼႆႉ ၶႂ်ႈဝႃႈၼႆၶႃႈ။ ၼၼ်ႉၶႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈထူပ်းမႃး မၢင်ၵေႃႉမၼ်းလၢတ်ႈလႄႈ မၢင်ၵေႃႉမၼ်းလၢတ်ႈၵၼ်ၼႃႇ ၶႃႈၵေႃႈထူပ်းမႃးၶႃႈၼႃႇ။ ၶႃႈတင်ႈတႄႇလဵၵ်ႉတေႃႇပေႃးယႂ်ႇၼႆႉၼႆႉ လွင်ႈတၢင်းတူဝ်ထူပ်းၼႆႉ မၼ်းထူပ်းမႃးၼမ်ၼႃႇၶႃႈ။ လွင်ႈတၢင်းတုၵ်ႉၶ ဢၼ်ဝႃႈၵေႃႈ ၶႃႈၼႆႉသမ်ႉ ပေႃးၶႂ်ႈဝႃႈ ၽၢၼ်ႇမႃးၵူႈလၢႆးဢႃႈ။ ၽၢၼ်ႇမႃးၵူႈလၢႆးယဝ်ႉၼႆ ႁဵတ်းသိုၵ်းမႃးလႄႈ တုၵ်ႉၶလႄႈ ၽၢၼ်ႇမႃးၵၢၼ်သိုၵ်းၼႆႉ ဢမ်ႇၽၢၼ်ႇၶႃႈ။ ၵၢၼ်သိုၵ်းၼႆႉ ၶႃႈဢမ်ႇလႆႈႁဵတ်းသေပွၵ်ႈ။ သိုၵ်းဢၼ်ဝႃႈၵေႃႈ ၶႃႈယၢမ်ႈလႆႈႁၼ်ယူႇ တေဝႃႈ ၶႃႈဢမ်ႇယၢမ်ႈလႆႈႁဵတ်း။ လၢႆးသွၼ်ၵၢၼ်သိုၵ်းဢီႈ လၢႆးတိုၵ်းဢီႈ ၶႃႈဢမ်ႇႁူႉ။ ၵၢၼ်သိုၵ်းၼႆႉ ပိူၼ်ႈဝၢင်းၽႅၼ်ၵၼ်ၸိူင်ႉႁိုဝ် ပေႃႇလသီႇမိူၼ်ႁိုဝ်ၼႆ ၶႃႈဢမ်ႇႁူႉ။ ဢၼ်ၶႃႈႁူႉၼႆႉ ၵၢၼ်ၵူၼ်းမိူင်းတႄႉတႄႉၼႆႉ ၶႃႈယၢမ်ႈတူဝ်ထူပ်းမႃး။ ပေႃးႁဝ်းၵႆႉလၢတ်ႈၵႆႉၸႃ ပေႃးၵႆႉတွပ်ႇၵႆႉထဵင်ၼႆ ၶိင်းၵၢင်ႉ ၵႆႉထဵင်ၶိင်းၵၢင်ႉၵေႃႈ ၶိင်းၵၢင်ႉၸင်းဢႃႈ၊ ၵႆႉထဵင်ၶိင်းၶွင်းၵေႃႈ ၶိင်းၶွင်းၸင်းဢႃႈ။ ႁဵတ်းလႄႈ ၶဝ်ၸင်းလႃႇၼႆ ၶဝ်ဢမ်ႇယွမ်းႁပ်ႉတီႈၶဝ်ၸႂ်ႉ ၶဝ်ၸႂ်ႉဢမ်ႇထုၵ်ႇမႅၼ်ႈၼၼ်ႉၼႃႇ ၶဝ်ဢမ်ႇယွမ်းႁပ်ႉ။ ၶိင်းၵၢင်ႉၵေႃႈ ၶိင်းၶွင်းၵေႃႈ ၶိင်းႁဵင်ၵေႃႈဢႃႈ မၢင်ဝၢၼ်ႈမၢင်မိူင်း မၢင်ဝၢၼ်ႈမၢင်ၼႃးၼႆႉ ၶဝ်ဝႃႈၶဝ်ပဵၼ် ၽၢႆႇဢုပ်ႉပိူင်ႇၼႂ်းဝၢၼ်ႈၼႂ်းသူၼ်သေလႄႈ ၶဝ်ထၢင်ႇႁၢင်ႈၸႂ်ႉပိူၼ်ႈ ၶဝ်ဢမ်ႇမေႃၸႂ်ႉဢႃႈ။ ၽႂ်ၸႂ်ႉငၢႆႈၵေႃႈ ၸႂ်ႉမၼ်းဢဝ်တိၵ်း ၽႂ်ၸႂ်ႉယၢပ်ႇၵေႃႈ ဢဝ်ပၼ်မၼ်းသႃႇလႆႈတိၵ်းၼႆ ၶႃႈၺႃးမႃးၼမ်ၼႃႇ ႁၼ်မႃးၼမ်ၼႃႇ။ ဢၼ်ၼႆႉၶႃႈၼႄလွင်ႈၽဵင်ႇပဵင်း ပေႃးမီးလွင်ႈၽဵင်ႇပဵင်းၸိူဝ်းၼႆႉၼႆ ၼမ်ႉၸႂ်ၸဝ်ႈၵဝ်ႇၼၼ်ႉ ၽႂ်သမ်ႉတေဝႃႈမၼ်းလီၶႃႈလႃႇ။ ၸဝ်ႈၵဝ်ႇၶိုၼ်းထတ်းသၢင်ၶိုၼ်း ၶိုၼ်းဝူၼ်ႉၶိုၼ်းၼႆၵေႃႈ ၸဝ်ႈၵဝ်ႇၶိုၼ်းႁူႉလီလီသုတ်းဢႃႈ။ မၢင်လွင်ႈၼႆႉ ႁဝ်းၵႂႃႇပႅတ်ႉလႅၼ်ၵူၼ်းတင်းၼမ်ၼႆလႆႈၶႃႈ။ ႁဝ်းၶိုၼ်းပႅတ်ႉလႅၼ်ၼႂ်းတူဝ်ၼႂ်းၸႂ် ႁဝ်းၵႂႃႇၸႂ်ႉၵူၼ်းဢႃႈ။ မၢင်ပွၵ်ႈမၢင်လႂ်ၵေႃႈ ၸႂ်ႉၵူၼ်းၼၼ်ႉဢႃႈ ပေႃးဝႃႈဢီးလူၸႂ်မႂ်း ၸႂ်ႉမၼ်းငၢႆႈလႄႈၵေႃႈ ၸႂ်ႉမၼ်းတိၵ်းတိၵ်း။ ၵေႃႉဢၼ်ၸႂ်ႉယၢပ်ႇၼၼ်ႉ ၵေႃႈၶၢၼ်ႉထဵင်မၼ်း ၵေႃႈၶၢၼ်ႉၽိတ်းမၼ်း ၵေႃႈဢမ်ႇၵႂႃႇၸႂ်ႉ။ ပေႃးႁဝ်းၶႃႈပဵၼ်ၵူၼ်းၽူႈဢွၼ်ႁူဝ်လႄႈ ပဵၼ်ၸိူင်ႉၼႆ ၵူၼ်းၵေႃႉဢၼ်မေႃတွပ်ႇမေႃထဵင်လႄႈ ဢမ်ႇၶႂ်ႈႁဵတ်းတၢၼ်ႇ ၵၢၼ်လွင်ႈၽဵင်ႇပဵင်း ဢမ်ႇၶႂ်ႈၵၢၼ်လွင်ႈထုၵ်ႇမႅၼ်ႈၼၼ်ႉ ၼၼ်ႉၼိုင်ႈၶႅၼ်းလီ ၸႂ်ႉလွင်ႈၶႅင်ၶႅင်ၶႃႈ ၸႂ်ႉၵျၢမ်းၵျၢမ်းၶႃႈ။ ဢၼ်ပိူၼ်ႈဢူၼ်ႈသဝ်းသမ်ႉၵႂႃႇတီးၵႂႃႇတိၵ်းတိၵ်း ဢၼ်ပိူၼ်ႈႁူဝ်လဵၵ်း ပေႃးၵႅၼ်ႇၵႂႃႇၵၢၵ်ႇယဝ်ႉၵေႃႈ ဢမ်ႇႁတ်းၵႂႃႇတီးသေဢိတ်း မီးၶႃႈၸိူဝ်းၼႆႉ။ ပေႃးမၼ်းမီးၸိူဝ်းၼႆႉ ဝၢၼ်ႈၼၼ်ႉၼႃးၼၼ်ႉ ဢမ်ႇမီးလွင်ႈၼိမ်သဝ်းၶႃႈ။ ၵူၼ်းဢၼ်ယူႇတႂ်ႈႁူမ်ႈငဝ်းၶဝ်ၼၼ်ႉၵေႃႈ ဢမ်ႇၵတ်းယဵၼ်ၶႃႈၼေႃႈ။ မိူၼ်ၼင်ႇႁဝ်းၵႂႃႇသေႃႉႁူမ်ႈတႂ်ႈႁူမ်ႈငဝ်း မႆႉႁုင်းမႆႉႁႆးလူင်ၵႄႈဢႃႈ။ ၼႆႉပဵၼ်တူၼ်ႈမႆႉႁုင်းဢိူဝ်ႈၼႆ သင်မၼ်းဢမ်ႇမီးဝႂ် သင်ၸိူဝ်ႉမၼ်းဢမ်ႇမီးဝႂ်မႃးႁူမ်ႇမႃးတူမ်းၼႆ ၵႂႃႇသေႃႉတႂ်ႈႁူမ်ႈမႆႉႁုင်းဢိူဝ်ႈၼႆ ၼႆၵေႃႈ မၼ်းလႅတ်ႇမႆႈၶႃႈ။ ႁဝ်းၶႃႈသေႃးယူႇၼႂ်းႁူမ်ႈ ၼႂ်းဝၢၼ်ႈၼႂ်းသူၼ်ၼၼ်ႉၼႆၵေႃႈ ပေႃးဢမ်ႇမီးလွင်ႈႁူမ်ႇလူမ်ႈ ၽဵင်ႇပဵင်းၵၼ်ၼႆ ၵေႃႉဢၼ်ၶၢၼ်ၸႂ်ဝႆႉၼၼ်ႉၼႆ တေလၵ်ႉလွမ်ၶၢင်းယူႇတႃႇသေႇၶႃႈ။ တေၵႂႃႇလၢတ်ႈၵႂႃႇၸႃၵေႃႈ ဢမ်ႇပေႉပိူၼ်ႈ၊ တေၵႂႃႇလၢတ်ႈၵႂႃႇၸႃၵေႃႈ ပိူၼ်ႈပၼ်မၢၼ်ႇ။ ၶေႃႈၵႂၢမ်း ၽူႈမီးဢႃႇၼႃႇ ၶေႃႈၵႂၢမ်းၶုၼ် ၶေႃႈၵႂၢမ်းဢၼ် တဵၵ်းတဵင်ၵူၼ်းဝၢၼ်ႈၵူၼ်းမိူင်းၼႆႉ ၶဝ်ယူႇၽၢႆႇၼိူဝ်တႄႉၼႃးသေလႄႈ လၢတ်ႈတႃႇသေႇ၊ ၶဝ်ယူႇၽၢႆႇၼိူဝ်တႄႉၼႃးသေ တဵၵ်းတဵင်တႃႇသေႇ။ လႄႈ ၵူၼ်းဢၼ်ယူႇၽၢႆႇတႂ်ႈတႄႉၼႃးၼႆႉ ႁူႉယူႇဝႃႈ ၸဝ်ႈၵဝ်ႇလၢတ်ႈၼၼ်ႉ တေထုၵ်ႇမႅၼ်ႈၼႆၵေႃႈ ပေႃးပိူၼ်ႈဢမ်ႇပၼ်ထုၵ်ႇမႅၼ်ႈၵေႃႈ ဢမ်ႇမႅၼ်ႈသေပွၵ်ႈၶႃႈ။ မိူၼ်ၼင်ႇၶႃႈလၢတ်ႈၵႂႃႇၸိူင်ႉၼႆၶႃႈ၊ ပေႃးဝႃႈ ဢမ်ႇပၼ်လွင်ႈထုၵ်ႇ ဢမ်ႇပၼ်ႁႂ်ႈၶႃႈလၢတ်ႈ ဢၼ်ၶႃႈလၢတ်ႈၼႆႉ ဢမ်ႇပၼ်မႅၼ်ႈ ဢမ်ႇပၼ်ၸႂ်ႈၼႆၵေႃႈ မီးၶေႃႈၵႂၢမ်းမႃးတဵၵ်းၶိုၼ်းၼႃႇ။ ဢၼ်ၼႆႉပဵၼ်လွင်ႈတႄႉၵမ်းလဵဝ်ၶႃႈ။ ၶေႃႈၵႂၢမ်းဢၼ်ပဵၼ်ၽၢႆႇၶိင်းၵၢင်ႉၶိင်းႁဵင် ပဵၼ်ၶုၼ်သေလႄႈ တဵၵ်းတဵင်ဢၼ်ယူႇၽၢႆႇတႂ်ႈတႄႉၼႃး ဢၼ်ႁဝ်းႁႃးသမ်ႉယူႇၽၢႆႇၼႂ်းတႄႉၼႃးသေ လၢတ်ႈၵႂၢမ်းတေႃႇၶဝ်ၼၼ်ႉၼႆ ဝႃႈႁိုဝ်ၼႆ ပေႃးၵဝ်ၸႂ်ႉမႂ်းဢမ်ႇလႆႈ ပေႃးၵဝ်ၸႂ်ႉမႂ်းဢမ်ႇၶႂ်ႈႁဵတ်း မႂ်းမႃးႁဵတ်းလႄႈၶုၼ်ၼႆႉ ၵႂၢမ်းၶေႃႈၼႆႉၼႆႉ တဵၵ်းၵႂႃႇၵမ်းလဵဝ်ၶႃႈ။ ၵူၼ်းၵေႃႉဢၼ်ဢမ်ႇၶႂ်ႈသႂ်ႇ ၵူၼ်းၵေႃႉဢၼ်ဢမ်ႇၶႂ်ႈႁဵတ်း ၵူၼ်းၵေႃႉဢၼ် မေႃတွပ်ႇမေႃထဵင်ၼၼ်ႉ မၼ်းမီးလွင်ႈမီးလၢႆးမၼ်းၶႃႈၼႃႇ မၢင်လွင်ႈ။ ႁဝ်းသႂ်ႇၵႂႃႇဢမ်ႇႁူႉလၢႆပွၵ်ႈ ပိူၼ်ႈဢမ်ႇသႂ်ႇသမ်ႉ ပိူၼ်ႈယင်းယဝ်ႉလၢႆၼႆ။ မၢၵ်ႇတႃၵူၼ်းလႄႈ သၢႆၸႂ်ၵူၼ်းၼႆႉ မၼ်းမေႃတူၺ်းၵၼ်။ မၢၵ်ႇတႃၵူၼ်းၼႆႉ မေႃတူၺ်းၵၼ်၊ သၢႆၸႂ်ၵူၼ်းၼႆႉ မၼ်းမေႃဝူၼ်ႉမိူၼ်ၵၼ်။ ပေႃးမၼ်းပဵၼ်ၸိူင်ႉၼႆမႃးၼႆ ပေႃးႁဝ်းတွပ်ႇဢဝ်ထဵင် သမ်ႉဢဝ်ၵႂၢမ်းၶေႃႈၼႆႉမႃးပေႉၵိၼ်ႁဝ်းဢေႃႈ။ ၵၢၼ်ၶုၼ်ႁဝ်း ဢမ်ႇလႆႈလဵပ်ႈႁဵၼ်းမႃး၊ ၵၢၼ်ဢၼ်တေပူၵ်းပွင်ၼႆႉ ဝႃႈၼႂ်းသူၼ်ၸိူဝ်းၼႆႉၼႃႇ ႁဝ်းဢမ်ႇလႆႈလဵပ်ႈႁဵၼ်းမႃး။ ႁဝ်းၶႃႈမႃးလၢတ်ႈဢဝ်လွင်ႈတီႈႁဝ်းယၢပ်ႇၽိုတ်ႇ လၢတ်ႈၼႄၶဝ်ဝႆႉ ၶဝ်ဢမ်ႇပွင်ႇၸႂ်တီႈၼႆႈသေလႄႈ ဢဝ်ၶေႃႈၵႂၢမ်းၸိူဝ်းၼႆႉ မႃးတဵၵ်းတဵင်ၵမ်းလဵဝ်ဢႃႈ။ ပေႃးမႂ်းဢမ်ႇၶႂ်ႈသႂ်ႇ ပေႃးမႂ်းဢမ်ႇၶႂ်ႈၼႆၼႃႇၵေႃႈ ပၢႆႈလႄႈ ၼႆထႅင်ႈၶႃႈ။ တီႈႁိူၼ်းမႂ်း ပိူၼ်ႈတေမႃးယူႇဢိူဝ်ႈ၊ တီႈၼႃးမႂ်း ပိူၼ်ႈတေမႃးဢဝ်ဢိူဝ်ႈ၊ တီႈႁႆႈမႂ်း ပိူၼ်ႈတေမႃးႁဵတ်းဢိူဝ်ႈ။ ပေႃးမႂ်းဢမ်ႇၶႂ်ႈၸွႆႈထႅမ်ၼႆ ဝႃႈၼႂ်းသူၼ်ၵေႃႈ ၶေႃႈၵႂၢမ်းဢၼ်ၼႆႉမီးမႃး။ ၼမ်ႉၸႂ်ဢမ်ႇၶႂ်ႈၸွႆႈတႄႉ ဢမ်ႇပႆႇဝႃႈၶႃႈ ၵေႃႉၼိုင်ႈတႄႉ။ ၶႂ်ႈဝႃႈ ၶႃႈဢမ်ႇပႆႇမီး ၶႃႈဢမ်ႇပႆႇပဵၼ်လႆႈ၊ မၢင်ၵေႃႉမၢင်ၵူၼ်း သမ်ႉယွၼ်ႇယၢၼ်းပၼ်လႆႈယူႇ။ မိူၼ်ၼင်ႇၶႃႈ သမ်ႉယွၼ်ႇယၢၼ်းပၼ်လႆႈသေဢိတ်းလႃႇၼႆ။ ၼမ်ႉၸႂ်ဢၼ်ၶႂ်ႈတွပ်ႇထဵင်ၸိူဝ်းၼႆႉ မီးမႃးၶႃႈဢေႃႈ။ ပေႃးမီးမႃးသေယဝ်ႉလႄႈ ယွၼ်ႉပိူဝ်ႈ မၼ်းထၢင်ႇလဵၵ်ႉပိူၼ်ႈသေလႄႈ တႅမ်ႇသေတႃမၼ်းၼႆႉ မၼ်းတေထၢင်ႇႁၢင်ႈတဵၵ်းသေၼႆၶႃႈ။ ၵေႃႉဢၼ်ႁူဝ်လဵၵ်းလႄႈ မၼ်းသမ်ႉပဵၼ်ၼၼ်ႁိုဝ်ၼႆ ႁူဝ်လဵၵ်းၼႆႉ ပေႃးမၼ်းၵႅၼ်ႇၵႃႇၵၢၵ်ႇၼႆ မၼ်းတေဢမ်ႇတွပ်ႇထဵင်ၵူၼ်းၵေႃႉလဵဝ်ၶႃႈၼႃႇ။ မၼ်းတေထဵင်ပိူင်တႅင် မၼ်းတေထဵင်ႁိင်းၵၢင်ႉဢမ်ႇၵႃး မၼ်းတေၵႂႃႇလၢတ်ႈပႃးၶိင်းႁဵင်ဢႃႈ၊ လၢတ်ႈပႃးၶိင်းႁဵင်ဢမ်ႇၵႃး မၼ်းတေၵႂႃႇလၢတ်ႈပႃးၶိင်းၵူၼ်းဢိူင်ႇဢႃႈ။ ၵူၼ်းႁူဝ်လဵၵ်းၼႆႉၶႃႈၼႃႇ။ ပေႃးမၼ်းႁူႉလွၵ်းႁူႉလၢႆး တၢပ်ႇၵႂႃႇပဵၼ်ၸၼ်ႉပဵၼ်ၸၼ်ႉၼႆ ၶိင်းၵၢင်ႉၶိင်းႁဵင်ၼၼ်ႉၵေႃႈ လႆႈၵူဝ်မၼ်းၶိုၼ်းဢဝ်ၵႂႃႇမၼ်း။ ဢမ်ႇပေႃးႁတ်းလၢတ်ႈ ဢမ်ႇပေႃးႁတ်းဝႃႈ ဢမ်ႇပေႃးႁတ်းၸႂ်ႉ။ ႁဝ်းမီးၵၢၼ်သိုၵ်း တႄႉပေႃးယဝ်ႉၶႃႈ လွင်ႈၵၢၼ်ၽွမ်ႉႁူမ်ႈၼႆႉ ႁဝ်းဢမ်ႇပႆႇႁၼ်ၶႃႈၼေႃႈ။ ၵၢၼ်သုၼ်ႇလႆႈၽဵင်ႇပဵင်းၼႆႉ ႁဝ်းလူဝ်ႇဢဝ် ၶွင်မၢၼ်ႈသေ ႁဵတ်းပၵ်းပိူင် တႃႇၼႂ်းၸိူဝ်ႉၸၢတ်ႈ တႃႇၼႂ်းၸိူဝ်ႉၸၢတ်ႈႁဝ်းၵေႃႈ မၼ်းတေပႃး ၵၢၼ်မိူင်း ၵၢၼ် ပႃးၵၼ်ၵိူင်းၸူးပၵ်းပိူင်ပိူၼ်ႈၼႆၶႃႈ။ ၼၼ်ႉၵၼ်ၼႃႇ ၵၢၼ်ဝၢၼ်ႈၵၢၼ်မိူင်းၵေႃႈ ၵိူင်းၸူးပၵ်းပိူင်ဢၼ်ၼႆႉၼႃႇ ၶႃႈဝႃႈ ဢၼ်ၶတ်းၸႂ်ႁဵတ်းၵၢၼ်မိူင်းတႄႉတႄႉၵေႃႈ တေမီးယူႇ။ ဢၼ်ၶတ်းၸႂ် သႄႉၵၢၼ်မိူင်း ၵႃႈပွင်ႇၵႃႈပဵၼ်ၵေႃႈ တေမီးယူႇ။ ၵူၺ်းၵႃႈ ဢၼ်မီးယူႇၸိူဝ်းၼၼ်ႉၼႆႉ ၵူၼ်းတင်းၼမ်ၼႆႉ ၸဝ်ႈၵဝ်ႇသမ်ႉ တေၵႂႃႇပၼ်ႁႅင်းဢၼ်လႂ်၊ တေၵႂႃႇပၼ်ႁႅင်းၽႂ်၊ တေၵႂႃႇပၼ်ႁႅင်းဢၼ်ႁဵတ်းတႄႉတႄႉ၊ တေၵႂႃႇပၼ်ႁႅင်းၵေႃႉပႂ်ႉသႄႉ၊ တေၵႂႃႇပၼ်ႁႅင်းၵေႃႉဢၼ်မႃးယႃႉႁႃႉ၊ ယူႇတီႈႁဝ်းၶႃႈမေႃလိူၵ်ႈဝႆႉၶႃႈၼႃႇ။ ပေႃးၵူၼ်းမိူင်းၶႃႈမေႃလိူၵ်ႈ ပေႃးၶႃႈမေႃႁၵ်ႉၵၼ် ပေႃးၶႃႈမေႃပွင်ႇၸႂ်ပၼ်ၵၼ်ၸိူဝ်းၼႆႉ ယၢပ်ႇတီႈသုတ်းၶႃႈၼေႃႈ။ ယၢပ်ႇဢမ်ႇယၢပ်ႇ ႁဝ်းၶႃႈယူႇၽၢႆႇတႂ်ႈပိူၼ်ႈမႃးၵုမ်းၵမ် ၼႂ်းဝၢၼ်ႈၼႂ်းမိူင်းၶႃႈၼႆႉ ၵႃႈၶႃႈ 76 ၶႃႈ 60 67 ဢႃႈ ဢႃႈ မႃးပဵၼ် 76 ပီယဝ်ႉၶႃႈၼေႃႈ။ ယၢပ်ႇၵေႃႈ မွၵ်ႈၵႃႈၼႆႉ တူၺ်းဢဝ်ၶိုၼ်းၸိူင်ႉၼႆၶႃႈလႃႈ။ ၵူၼ်းၶိူဝ်းႁဝ်း ၵႂႃႇႁႃပၢႆးပိင်ႇၺႃႇ ဝၢၼ်ႈပိူၼ်ႈမိူင်းပိူၼ်ႈၵေႃႈလီ၊ ၸိူဝ်းဢၼ်ႁႃပၢႆးပိင်ႇၺႃႇ မိူင်းထႆး လႆႈတၢင်းႁူႉလွင်ႈတၢင်းမိူင်းထႆး ပၵ်းပိူင်မိူင်းထႆးသေလႄႈ မိူဝ်းပူၵ်းပွင်ပဵၼ်လွင်ႈၼိုင်ႈၶႃႈၼေႃႈ။ ၵူၼ်းဢၼ်ႁႃပၢႆးပိင်ႇၺႃႇ ၵႂႃႇႁဵၼ်းတၢင်းမိူင်းမႃး ယၢင်ႇၵုင်ႇမၼ်းတေလႆႈမႃး သမ်ႉမႃးပူၵ်းပွင်ဝၢၼ်ႈႁဝ်းမိူင်းႁဝ်း ပဵၼ်ထႅင်ႈလွင်ႈၼိုင်ႈၶႃႈ။ ၵူၼ်းဢၼ်ၵႂႃႇလဵပ်ႈႁဵၼ်းတၢင်းမိူင်းသီႇႁူဝ်ႉလႄႈ မိူင်းသီႇႁူဝ်ႉလႅင်ၵႂႃႇ မီးတၢင်းႁူႉတၢင်းႁၼ်မႃး မႃးပူၵ်းပွင်ဝၢၼ်ႈႁဝ်းမိူင်းႁဝ်း ပဵၼ်ထႅင်ႈလွင်ႈၼိုင်ႈ။ ဢၼ်ၼႆႉၵႂႃႇႁူႉ ၵူႈႁူးၵူႈတၢင်းမႃးသေ မႃးပူၵ်းပွင်ဝၢၼ်ႈမိူင်းႁဝ်းၼႆႉ သဵင်ႈမၼ်းပဵၼ်ၵႂႃႇၵေႃႉလွင်ႈလွင်ႈလႃႇၼႆ ၶိုၼ်းထတ်းၶိုၼ်းၶႃႈလႃႈ။ ႁဝ်းၶႃႈၵႂႃႇယုမ်ႇဢဝ်တီႈႁဝ်းၶႃႈလဵပ်ႈႁဵၼ်းၵူၺ်း၊ ႁဝ်းၶႃႈသမ်ႉၶိုၼ်းမႃးထတ်းသၢင်ၼႂ်းမိူင်းႁဝ်း၊ ႁဝ်းၶႃႈမႃးထတ်းသၢင်ၼႂ်းၸိူဝ်ႉၶိူဝ်းႁဝ်း၊ ႁဝ်းၶႃႈမႃးထတ်းသၢင်လွင်ႈဢၼ်ႁဝ်းၶႃႈလီပူၵ်းပွင်ၵၼ်ၸိူင်ႉႁိုဝ်တႄႉတႄႉ ၸိူဝ်းၼႆႉႁဝ်းၶႃႈမႃးထတ်းသၢင် ၶႃႈမႃးလၢမ်းဝူၼ်ႉတူၺ်း ၽဵင်ႇလႄႈထတ်းသၢင်လႃႇၼႆ။ ၸဝ်ႈၵဝ်ႇၵႂႃႇႁူႉတြႃးမိူင်းမၢၼ်ႈမႃးၵေႃႈ တေလႆႈမႃးႁေႃးတြႃးမၢၼ်ႈပၼ်တႆးႁဝ်းထႅင်ႈဢႃႈၼႃႇ။ ၸဝ်ႈၵဝ်ႇၵႂႃႇႁူႉလိၵ်ႈမၢၼ်ႈ ႁူႉၵႂၢမ်းမၢၼ်ႈၵေႃႈ ပိုၼ်ၽႄႈလိၵ်ႈမၢၼ်ႈ ပိုၼ်ၽႄႈၵႂၢမ်းမၢၼ်ႈ ၼႂ်းမိူင်းႁဝ်းယူႇတိၵ်းတိၵ်းၶႃႈၼႃႇ။ လုၵ်ႈႁဝ်းလၢၼ်ႁဝ်းၼၼ်ႉၵေႃႈ တေ ၸိူဝ်းဢၼ်လႆႈလဵပ်ႈႁဵၼ်းၽၢႆႇမၢၼ်ႈၵေႃႈ မၢင်ၽၢႆႇမၢၼ်ႈၼႆတႄႉ၊ ၸိူဝ်းဢၼ်မေႃၵႂၢမ်းမၢၼ်ႈၵေႃႈ မၢင်ၵႂၢမ်းမၢၼ်ႈၼႆတႄႉ၊ ၸိူဝ်းဢၼ်လဵပ်ႈႁဵၼ်းတၢင်းမိူင်းထႆးၼႆၵေႃႈ ႁူႉလိၵ်ႈထႆးမႃး ႁူႉလိၵ်ႈတႆးမႃးၼႆၵေႃႈ မိူဝ်းသွၼ်လိၵ်ႈထႆး လိၵ်ႈတႆး တီႈဢင်းၵိတ်ႉ သေလႄႈ ၸိူဝ်းဢၼ်ယုမ်ႇယမ်ၽၢႆႇၼႆႉၵေႃႈ သမ်ႉမႃးပဵၼ်ၽၢႆႇၼႆႉတိၵ်းတိၵ်း။ မၼ်းပဵၼ်ဢၼ်ၸႅၵ်ႇၵဝ်ၶႃႈလႃႇၼႆႉ ၼႂ်းၵူၼ်းမိူင်းႁဝ်းၶႃႈ ယူဝ်းယူဝ်းဝႆႉၶႃႈၼႆႉ ၶႃႈဝႃႈၼႆႉ။ ၸိူဝ်းဢၼ်ၼႆႉ လဵပ်ႈႁဵၼ်းၽၢႆႇမၢၼ်ႈၵေႃႈ ၵႂႃႇလၢတ်ႈၵႂၢမ်းမၢၼ်ႈၼႆတႄႉ ၵႂႃႇတႅမ်ႈလိၵ်ႈမၢၼ်ႈၼႆတႄႉ။ ၸိူဝ်းဢၼ်မႃးလဵပ်ႈႁဵၼ်းၽၢႆႇတၢင်းထႆးၼႆႉၵေႃႈ လၢတ်ႈၵႂၢမ်းထႆးၼႆတႄႉ တႅမ်ႈလိၵ်ႈထႆးၼႆတႄႉ။ ၸိူဝ်းဢၼ်လႆႈၵႂႃႇလဵပ်ႈႁဵၼ်းတၢင်းမိူင်းၶႄႇ မိူင်းလၢဝ်းပုၼ်ႉၵေႃႈ ၵႂႃႇတႅမ်ႈၸိူဝ်းၼၼ်ႉၼေႃႈ။ ဢၼ်ပဵၼ်လုၵ်ႈလၢၼ်ႁဝ်းၶႃႈၼႆႉ ပေႃးႁဝ်းၶႃႈဢမ်ႇမႃးဢဝ်ၶဝ်ပဵၼ်ၵွၼ်ႈၼႆ တေႁိုဝ်ပဵၼ်ၵွၼ်ႈၶႃႈ။ ဢၼ်ဢဝ်တႅၵ်ႇ ဢဝ်ယၢႆႈ ဢဝ်ၸတ်းၼႆႉ မၢင်ပွၵ်ႈမၢင်လႂ် ပေႃးမႃးထတ်းသၢင်တူၺ်းလီ ၽူႈမီးပၢႆးပိင်ႇၺႃႇၶဝ်ၼႆႉ ဢမ်ႇၶဝ်ႈၵၼ်ၼေႃႈ။ ၸွင်ႇၶဝ်ႈၶႃႈ။ ဢၼ်ၵႂႃႇလဵပ်ႈႁဵၼ်းၽၢႆႇမၢၼ်ႈမႃးၵေႃႈ မႃးၶဝ်ႈၵၼ်ၶႃႈလႄႈ၊ ဢၼ်လဵပ်ႈႁဵၼ်းၽၢႆႇထႆးမႃးၵေႃႈ ၶဝ်ႈၵၼ်ၶႃႈလႄႈ၊ ဢၼ်လဵပ်ႈႁဵၼ်းၽၢႆႇမိူင်းသီႇႁူဝ်ႇလႅင်ၵႃႇမႃးၵေႃႈ မႃးၶဝ်ႈၵၼ်ၶႃႈလႄႈ၊ ဢၼ်ႁူႉၽၢႆႇသီႇႁူဝ်ႇမႃးၵေႃႈ ပၼ်ၵၼ်သွၼ်ၶႃႈလႄႈ။ ၵၢင်ၼႂ်ၸဝ်ႉ လိၵ်ႈတႆးၶႃႈလႄႈ၊ ၵၢင်ဝၢႆးလႃႈမႃး လိၵ်ႈထႆးၶႃႈလႄႈ၊ ဝၢႆးၼၼ်ႉမႃးထႅင်ႈ လိၵ်ႈမၢၼ်ႈၶႃႈလႄႈ၊ ဝၢႆးၼၼ်ႉမႃးထႅင်ႈ ဢင်းၵိတ်ႉၶႃႈလႄႈ၊ မႃးႁူမ်ႈၵၼ်သွၼ် ႁူင်းႁဵၼ်းလဵဝ်ၵၼ်ၶႃႈလႄႈ။ ႁဵတ်းၸိူင်ႉၼႆတႄႉ ၼေႃႇတႅၼ်းၶိူဝ်းၶႃႈၼႆႉ ၸၢင်ႈႁႂ်ႈမၼ်းငိူဝ်ႈၵေႃႈဢမ်ႇငိူဝ်ႈ၊ ၸၢင်ႈႁႂ်ႈမၼ်းပဵၼ်ပိူၼ်ႈၵႂႃႇၵေႃႈ မၼ်းပဵၼ်ၶႃႈ။ ၸၢင်ႈႁႂ်ႈမၼ်းလၢတ်ႈၵႂၢမ်းပိူၼ်ႈ ၶွင်ႈႁဵင်ၶွင်ႈမိုၼ်ႇၵေႃႈ မၼ်းလၢတ်ႈၶႃႈ။ မိူဝ်ႈဢၼ်မၼ်းႁူႉသေလႄႈ မၼ်းတေလၢတ်ႈၼၼ်ႉ ပိူဝ်ႈၸႂ်ႉတိုဝ်း ႁႂ်ႈထုၵ်ႇတီႈၵၼ်ၼၼ်ႉၵူၺ်းၶႃႈ။ မၼ်းၸႂ်ႈၸိူင်ႉၼၼ်ဢေႃႈၶႃႈၼႃႇ တႆးႁဝ်းၶႃႈၼႆႉ။ ၸိူဝ်းဢၼ်ႁူႉၵႂၢမ်းထႆးၼႆၵေႃႈ ပဵၼ်တႆးၼင်ႇၵၼ် မိူင်းၺႃးၵၼ် မိူင်းတႆးၵေႃႈ တင်းႁႆႈၵႂၢမ်းထႆးတေႃႇၵၼ်ဢေႃႈၼႃႇ။ ၸိူဝ်းဢၼ်ပဵၼ်ၵူၼ်းၼႂ်းမိူင်းတႆးၵေႃႈ ပဵၼ်တႆးၼႂ်းမိူင်းတႆးမိူၼ်ၵၼ်ဢေႃႈ။ ၵႂႃႇၺႃးၵၼ်ၼႂ်းၶူဝ်းၼႂ်းယိင်းၵေႃႈ ႁႆႈၵႂၢမ်းမၢၼ်ႈတေႃႇၵၼ်ဢေႃႈၼႃႇ။ ႁူႉဝႃႈမၼ်းၵေႃႈမေႃၵႂၢမ်းမၢၼ်ႈ ၵဝ်ၵေႃႈမေႃၵႂၢမ်းမၢၼ်ႈ ႁႆႈၵႂၢမ်းမၢၼ်ႈတေႃႇၵၼ်ဢေႃႈၼႃႇ။ ဢၼ်ၼႆႉ ၽႂ်ႁဵတ်းပဵၼ်ၶႃႈ။ ၽူႈမီးပၢႆးပိင်ႇၺႃႇၶဝ်ၼၼ်ႉ လူဝ်ႇလႆႈထတ်းသၢင် တူၺ်းတီႈယုပ်ႈယွမ်း ၼေႃႇတႅၼ်းၶိူဝ်းၶဝ် တႄႉ မိူဝ်ႈၼႆႉ။ ပေႃးၶႃႈႁၼ်တီႈယုပ်ႈယွမ်းၼႆ ႁဝ်းၶႃႈလူဝ်ႇမႄးၶိုၼ်းၶႃႈ။ ၶိုၼ်းႁဝ်းၶႃႈၼႆႉ ပေႃးႁၼ်တီႈမၼ်းႁူဝ်ၼႆႉ လူဝ်ႇလႅၵ်ႈလၢႆႈၽႅၼ်ႇလဵၵ်းပႅတ်ႈလဵဝ်ၶႃႈ။ လူဝ်ႇဢွၼ်မႂ်ႇမႃးမုင်ႈၵမ်းလဵဝ်ၶႃႈ၊ ယႃႇႁႂ်ႈႁူဝ်တိၵ်းတိၵ်း။ ၽူၼ်ဢၼ်ႁူဝ်မႃးတၢင်းၸွမ်ၼၼ်ႉ ႁဵတ်းႁႂ်ႈႁူဝ်မႃးတီႈၸွမ်ၼၼ်ႉၵေႃႈ ႁဝ်းၶႃႈလူဝ်ႇမႄးၶႃႈ၊ ယႃႇႁႂ်ႈႁူဝ်မႃးတီႈၸွမ်။ ၽူၼ်ၼႆႉ ပေႃးမၼ်းႁူဝ်မႃးတီႈၸွမ်သေလႄႈ ဢမ်ႇမႄးၸွမ်းၼႆ ၸွတ်ႇတူဝ်ႈတၢင်းႁိူၼ်းၶႃႈ။ မၼ်းမႃးသုင်ၼႃႇၶႃႈလူး။ ဢၼ်မႃးတီႈၸွမ် ဢၼ်မႃးတီႈပၢႆၼႆႉၶႃႈယဝ်ႉ မၼ်းၵႅမ်ႈၼႃႇၼႆႉ။ ပေႃးမႃးထတ်းသၢင်တူၺ်းလီလီၼႆႉ ႁဝ်းၶႃႈတေၼႄလုၵ်ႈလၢၼ်တႆးႁဝ်းၶႃႈၼႆႉ မၼ်းၼႄလႆႈၶႃႈ။ ငဝ်ႈမၼ်းဢွၼ်ႁဵတ်းၼၼ်ႉၼႃႇ ပၢႆမၼ်းတေပဵၼ်ၸွမ်းၶႃႈလႃႈ။ ပေႃးငဝ်ႈမၼ်းလၢႆးၵေႃႈ ပၢႆမၼ်းလၢင်ႇဝႃႈၼၼ်ၼႃႇ။ ၵႂၢမ်းၶေႃႈၼႆႉ ပီႈၼွင်ႉႁဝ်းၶႃႈၵေႃႈ ဢွၼ်ၵၼ်ၸႂ်ႉတိုဝ်းမႃးၵၼ်တႃႇသေႇၶႃႈၼေႃႈ။ ပေႃးငဝ်ႈမၼ်းၸိုၼ်ႈၸၢင်ႇ ပၢႆမၼ်းၵေႃႈၸွမ်းငွၼ်းဝႃႈၼၼ်၊ ပၢႆမၼ်းၵေႃႈႁၢင်ႈလီ ပၢႆမၼ်းၵေႃႈၶိုၵ်ႉၶႅမ်ႉ။ ပေႃးငဝ်ႈမၼ်းလုမ်းလႃးမႃးလီလီ ႁဵတ်းမႃးလီလီ၊ ပေႃးငဝ်ႈၶၢမ်ႇပိုၼ်ႉမၼ်းၶႅမ်ႉၵေႃႈ ပၢႆမၼ်းၵေႃႈတေၶႅမ်ႉၶႃႈ။ မၼ်းပဵၼ်ၸိူင်ႉၼႆၵူၺ်း။ ယွၼ်ႉၼႆလႄႈ ႁဝ်းၶႃႈမႃးထတ်းသၢင်ဝူၼ်ႉတူၺ်း ၽူႈမီးတၢင်းႁူႉၶဝ်ၼႆႉ ႁူႉၶႃႈဢေႃႈ ၵျႃႉၶႃႈဢေႃႈ မၢင်ၵေႃႉမၢင်ၵူၼ်းၶႃႈၼႃႇ။ မႃးထတ်းသၢင်တူၺ်းၼႆ ၵျႃႉႁေတၢင်ႇၶိူဝ်းၵွၼ်ႇၼႃႇ တႆးႁဝ်းၶႃႈၼႆႉၼႃႇ။ လိၵ်ႈမၢၼ်ႈႁူႉ လိၵ်ႈတႆးႁူႉ လိၵ်ႈၶႄႇႁူႉ လိၵ်ႈထႆးႁူႉ ဢင်းၵိတ်ႉႁူႉ။ ၵူၼ်းထႆးၶဝ်ၼႆႉ ဢမ်ႇႁူႉလၢႆၽႃႇသႃႇမိူၼ်တႆးၶႃႈၼႃႇ မၢင်ၵေႃႉ။ ၵူၼ်းထႆးမၢင်ၵေႃႉ တေလႆႈႁူႉၽၢႆႇထႆးၶႃႈ၊ ဢင်းၵိတ်ႉၼႆႉ ဢမ်ႇပႆႇမေႃထႅင်ႈဢႃႈ။ တႆးႁဝ်းၶႃႈၼႆႉ ၶႃႈႁၼ်ၼမ်ၼႃႇၶႃႈ။ ဢၼ်ႁူႉတင်းလိၵ်ႈထႆး ဢၼ်ႁူႉတင်းလိၵ်ႈတႆး ဢၼ်ႁူႉတင်းလိၵ်ႈၶႄႇ ဢၼ်ႁူႉတင်းလိၵ်ႈမၢၼ်ႈ တီႈဢေႇသုတ်း သီႇၽႃႇသႃႇၼႆႉ တႆးႁဝ်းၶႃႈၼႆႉ ဢၼ်ႁူႉၼမ်ၼႃႇၶႃႈ။ ၶိူဝ်းပိူၼ်ႈၼႆႉ ဢၼ်ႁူႉသီႇၽႃႇသႃႇၼႆႉ ဢမ်ႇမီးၼမ်ၶႃႈ။ ၵူၺ်းၵႃႈ ဢၼ်တႆးႁဝ်းၶႃႈ ဢၼ်လႅတ်းသေ လႆႈႁူႉပဵၼ်သၢမ်သီႇၽႃႇသႃႇၼႆႉ ဝၢၼ်ႈမိူင်းၶဝ်သမ်ႉ ပဵၼ်ၸိူင်ႉႁိုဝ်မႃးၶႃႈ။ ႁဝ်းၶႃႈ ပူၵ်းပွင်ၵၼ်ၸိူင်ႉႁိုဝ်လၢႆလၢႆ သမ်ႉတွင်ႈၶိုၼ်းထတ်းတူၺ်းၶႃႈ။ ၵၢၼ်တီႈဝႃႈထတ်းၼႆႉၼႆႉ ပေႃးၵူၼ်းမီးတၢင်းႁူႉၼႆႉ ႁူႉယဝ်ႉ လူဝ်ႇၶိုၼ်းမႃးပူၵ်းပွင် ဢမ်ႇၸႂ်ႈၶႃႈ။ ႁူႉယဝ်ႉလႄႈ ဢမ်ႇပူၵ်းပွင်ၶိုၼ်းၸိူဝ်ႉၶိူဝ်းၼႆႉ ၸဝ်ႈၵဝ်ႇႁူႉၵေႃႉလဵဝ်ဝႆႉၵေႃႈ မိူၼ်ၼင်ႇႁဝ်းၶႃႈ မီးငိုၼ်းမီးၶမ်းလႄႈ ၵႂႃႇၽင်ဝႆႉၼႂ်းၵုမ်ႇသိင်ႇမႃႇၵူၺ်း ဢမ်ႇမီးလွင်ႈႁၢင်ႈ။ ႁဝ်းၶႃႈ မီးငိုၼ်းမီးၶမ်းၼႆႉ လူဝ်ႇမႃးၸႂ်ႉၸၢႆႇ လူဝ်ႇမႃးၸတ်းၵၢၼ် လူဝ်ႇမႃးႁဵတ်းၵၢၼ်မၼ်း၊ လူဝ်ႇမႃးႁဵတ်းပၢႆးမၢၵ်ႈမီး၊ လူဝ်ႇမႃးႁဵတ်းၵၢၼ်တိတ်းတေႃႇၵပ်းသိုပ်ႇ ႁႂ်ႈမၼ်းၶိုပ်ႈၼႃႈ ႁႂ်ႈမၼ်းၶိုၼ်ႈယႂ်ႇ ၸိူင်ႉၼႆၶႃႈဢေႃႈ လီ။ မၢင်ၵေႃႉမၢင်ၵူၼ်းၼႆႉ ဢမ်ႇႁူႉလၢႆၽႃႇသႃႇ ဢမ်ႇႁူႉတႆးႁူႉၼိူဝ်ယင်း သမ်ႉမႃးႁႂ်ႈမၼ်းသွၼ်ဝႃႈ သမ်ႉမႃးႁႂ်ႈမၼ်းႁဵတ်း မၼ်းလီၶိုၼ်ႈယႂ်ႇၶႃႈ။ မၢင်ၵေႃႉၼၼ်ႉ မၼ်းသွၼ်ဢဝ်တီႈမၼ်းႁူႉ မၼ်းမီးၼမ်ႉၸႂ်သေလႄႈ သွၼ်ၵၼ်ၼႃႇ၊ မီးၼမ်ႉၸႂ်သေလႄႈ ႁဵတ်းၵၼ်ၼႃႇ။ မၢင်ၵေႃႉၼႆႉ ဢမ်ႇႁူႉလၢႆၽႃႇသႃႇပႃႇသီႇယင် တူဝ်တႄႉမေႃလိၵ်ႈတႆးၵေႃႈ မၼ်းသွၼ်လိၵ်ႈတႆးဢႃႈ။ ဢၼ်ၼႆႉပဵၼ်ၼမ်ႉၸႂ် ၶႂ်ႈပူၵ်းပွင်ၸိူဝ်ႉၶိူဝ်းတႆးတႄႉတႄႉၶႃႈ။ မၢင်ၵေႃႉၼႆႉ ပေႃးမေႃလၢႆၸိူဝ်ႉလၢႆမဵဝ်းမႃးၼႆ ပေႃးငိုၼ်းလိူၼ်ၸၢင်ႈ ၵႃႈၸၢင်ႈၸဝ်ႈၵဝ်ႇ ဢမ်ႇမိူၼ်ဢူၵ်းမိူၼ်ၸႂ်ၵေႃႈ ၸဝ်ႈၵဝ်ႇဢမ်ႇၶႂ်ႈႁဵတ်းဢႃႈ။ ပေႃး ၵူၼ်းလူင်ၼႂ်းဝၢၼ်ႈၼႂ်းသူၼ် ဢမ်ႇၵႆႉတူင်ႉတၵ်ႉ ဢမ်ႇၵႆႉဢုပ်ႇၵႆႉငၢႆ ဢမ်ႇၵႆႉလၢတ်ႈပၼ် ဢမ်ႇၵႆႉႁႃပၼ်တီႈယူႇတီႈသဝ်း မိူၼ်ဢူၵ်းမိူၼ်ၸႂ်ၵေႃႈ ဢမ်ႇၶႂ်ႈႁဵတ်းပၼ်ဢႃႈ လွင်ႈၵၢၼ်ၸိူဝ်ႉၶိူဝ်းၸိူဝ်းၼႆႉ။ မၢင်ၵေႃႉၼႆႉ မၼ်းမီးတၢင်းႁူႉမႃးတႄႉၼမ်ဢႃႈ၊ ၵူၺ်းၵႃႈ ၼမ်ႉၸႂ်ဢၼ်ယၢဝ်းဢၼ်ၼၼ်ႉ မၼ်းၼမ်ၶႃႈ မၢင်ၵေႃႉ။ ၼမ်ႉၸႂ်ႁၵ်ႉၸိူဝ်ႉၶိူဝ်းဢမ်ႇၼမ်ၶႃႈ၊ တၢင်းႁူႉၼမ်လႄႈ ၼမ်ႉၸႂ်ႁၵ်ႉၸိူဝ်ႉၶိူဝ်းဢမ်ႇၼမ်ၼႆႉ မီးၼမ်ထၢၼ်ႇလႂ်ၵေႃႈ မိူၼ်ၼင်ႇႁဝ်းပဵၼ်ယူႇၸိူဝ်းၼႆႉၶႃႈယဝ်ႉ။ ပဵၼ်သင်လၢႆလၢႆၵေႃႈ ထတ်းသၢင်သိုဝ်ႈမၼ်းၶႃႈ၊ ပဵၼ်သင်လၢႆလၢႆၵေႃႈ မၢင်ၵေႃႉၼႆႉ ယႃႇဝႃႈတေထၢမ်ပိူၼ်ႈၶႃႈလႃႈ၊ ၶိုၼ်းထၢမ်တူဝ်ၸဝ်ႈၵဝ်ႇၵေႃႈ ႁူႉလီတီႈသုတ်းယဝ်ႉ၊ ၸဝ်ႈၵဝ်ႇႁဵတ်းၸိူင်ႉမႃးလၢႆလၢႆ။ ဢေႃႈၶႃႈ မႂ်ႇသုင်ၶႃႈ။ တႅမ်ႈၽႃႇသႃႇဢင်းၵိတ်ႉမႃးၶႃႈၼႃႇ။ ၽႃႇသႃႇဢင်းၵိတ်ႉၵေႃႈ ၶႃႈမေႃ ႁဵတ်းသင်ၶႃႈမေႃၸိူင်ႉႁိုဝ်ၼႆ ၶႃႈမီးၵူၼ်းပႄႇ ၶႃႈဢမ်ႇမေႃ ၶႃႈတေႁႂ်ႈလုၵ်ႈၶႃႈပႄႇၶႃႈ ပဵၼ်လႆႈ ၼၼ်ႉၵူၺ်းၶႃႈၼေႃႈ။ တႅမ်ႈမႃးဝႃႈၵေႃႈလႆႈဢႃႈ။ မိူၼ်ၼင်ႇ ၶႃႈလၢတ်ႈၼႆႉၶႃႈၼႃႇ ပိူင်တႅၵ်ႈမၼ်း သဵၼ်ႈႁဝ်းၶႃႈၼႆႉ ပၢၼ်ႁဝ်းၶႃႈၼႆႉ ဢမ်ႇမေႃလိၵ်ႈထႆး ဢမ်ႇမေႃလိၵ်ႈၶႄႇ ဢမ်ႇမေႃလိၵ်ႈဢင်းၵိတ်ႉၼႆၶႃႈ။ ပေႃးလုၵ်ႈႁဝ်းမေႃၼႆႉ ပဵၼ်တီႈၸႂ်ယႂ်ႇၶႃႈ။ ပေႃးၵူၼ်းၼႂ်းဝၢၼ်ႈၼႂ်းသူၼ်ႁဝ်း ဢွၼ်ၵၼ်မေႃၼမ်ၼမ် ၵျႃႉၼမ်ၼမ်မႃးၼႆ ပဵၼ်တီႈၸႂ်ယႂ်ႇႁဝ်းၶႃႈ ၸိူဝ်းၵူၼ်းထဝ်ႈၼႆႉ။ လုၵ်ႈႁဝ်းလၢၼ်ႁဝ်း ၵျႃႉၼႃႇႁေ တၢင်းၼႃႈတႄႉ ဢီႈသင်မႃးၵေႃႈ ႁဝ်းဢမ်ႇလႆႈၵူဝ်၊ ၽၢႆႇၶႄႇမႃးၵေႃႈ ဢမ်ႇလႆႈၵူဝ်၊ ၽၢႆႇမၢၼ်ႈမႃးၵေႃႈ ဢမ်ႇလႆႈၵူဝ်၊ ၽၢႆႇဢင်းၵိတ်ႉမႃးၵေႃႈ ဢမ်ႇလႆႈၵူဝ်။ ပိူၼ်ႈတႅမ်ႈၽၢႆႇဢင်းၵိတ်ႉမႃး လၢတ်ႈလႄႈ တွပ်ႇလႄႈ ၵျႃႉၶႃႈၼႆႉ။ ၽၢႆႇမၢၼ်ႈမႃး ၵႂႃႇလၢတ်ႈတူဝ် ၵႂႃႇဢုပ်ႇဝႆႉ ဢမ်ႇလႆႈၵူဝ်ၶႃႈၼႆႉ။ ႁဝ်းၶႃႈၼႆႉ ဢမ်ႇႁူႉသင်သေတႃႉၼႆၵေႃႈ ပေႃးႁဝ်းၶႃႈမီးဢၼ်ၼေႃႇတႅၼ်းၶိူဝ်းၶႃႈ ၶိုၵ်ႉၶႅမ်ႉၵျႃႉမႃးၼႆ ပဵၼ်တီႈဢၼ်ၸႂ်ယႂ်ႇၸႂ်ဢုၼ်ႇလဵဝ်ၶႃႈ။ ဝၢၼ်ႈမိူင်းၶႃႈ ဢမ်ႇၵတ်းယဵၼ်ဝၼ်းမိူဝ်ႈၼႆႉ ဝၼ်းတၢင်းၼႃႈမႃး ပေႃးၸိူဝ်ႉၶိူဝ်းဝႃႈ လုၵ်ႈလၢၼ်ႁဝ်းဝႃႈ ၵတ်ႉၶႅၼ်ႇလူင်ႉလႅၼ်ႇ တေၵူဝ်ၽႂ်ၶႃႈ။ ပိၺ်ႇၺႃႇပေႉႁႅင်းၶိုၼ်းၶႃႈဝႃႈ။ ပိၺ်ႇၺႃႇၼႆႉ ပေႃးဢမ်ႇမီးပိၺ်ႇၺႃႇၼႆ မၼ်းပေႉႁႅင်းပိူၼ်ႈၶႃႈ။ ႁႅင်းလူင်ၵႃႈပေႉၶႂ်ႈၶိုၼ်ႈ ႁႅင်းလူင်ၵႃႈပေႉၶႂ်ႈယႂ်ႇၶႃႈ။ ပေႃးဢမ်ႇမီးပၢႆးပိၺ်ႇၺႃႇၵေႃႈ ၵွႆငၢႆႈငၢႆႈဝႆႉ။ ၸၢင်ႉလူင်တူဝ်လူင်မၼ်းယႂ်ႇဝႃႈယႂ်ႇ သင်ၸိူဝ်ႉဝႃႈ မႃးတႅၵ်ႈၼိူင်းၵၼ် ၼမ်ႉၼၵ်းၵၼ်ၼႆ ၵူၼ်းလႄႈၸၢင်ႉၼႆႉ မၼ်းတေၵႂႃႇၵၼ်လၢႆပၢၵ်ႇပုၼ်ႈၶႃႈ ၼမ်ႉၼၵ်းမၼ်း။ ယွၼ်ႉပိူဝ်ႈၵူၼ်းမီးပိၺ်ႇၺႃႇလႄႈ ၸႂ်ႉၵိၼ်ၸၢင်ႉလႆႈ ဢမ်ႇၸႂ်ႈၶႃႈ။ ၶီႇၼိူဝ်ႁူဝ်ၸၢင်ႉလႆႈၶႃႈ။ ၸႂ်ႉၸၢင်ႉၶုပ်းၵေႃႈ ႁႂ်ႈမၼ်းၶုပ်းလႆႈဢႃႈ။ ၸႂ်ႉမၼ်းၵႂႃႇလူင်းၼမ်ႉၵေႃႈ ၵႃႈလႆႈၵႂႃႇလူင်းဢႃႈ။ ဢၼ်ၼႆႉပိၺ်ႇၺႃႇၶႃႈ။ ၸဝ်ႈၵဝ်ႇမီးႁႅင်းလူင်ယႂ်ႇထၢၼ်ႇလႂ်ၵေႃႈ ပေႃးဢမ်ႇမီးပိၺ်ႇၺႃႇၼႆ လႆႈယွမ်းပိူၼ်ႈၵူႈလွင်ႈ လႆႈငေႃးပိူၼ်ႈၵူႈလၢႆး။ ပေႃးၸိူဝ်ႉၶိူဝ်းၶႃႈမီးပၢႆးပိၺ်ႇၺႃႇ ဢၼ်ဝႃႈတွၼ်ႈတႃႇတေၵူဝ်မၼ်းၼႆႉ မၼ်းဢမ်ႇၵူဝ်ၶႃႈလူး။ ပိၺ်ႇၺႃႇၼႆႉ မၼ်းၸႂ်ႉတိုဝ်းလွင်ႈထုၵ်ႇမႅၼ်ႈၵမ်းလဵဝ်ၶႃႈ။ ပိူၼ်ႈလၢတ်ႈမႃးလွင်ႈဢၼ်ဢမ်ႇထုၵ်ႇမႅၼ်ႈၼႆႉ မၼ်းမီးၶေႃႈၵႄႈၵမ်းလဵဝ် မၼ်းထတ်းၵမ်းလဵဝ် မၼ်းပၢၵ်ႈပႅတ်ႈၵမ်းလဵဝ်ၶႃႈ မၼ်းႁႄႉၵင်ႈလႆႈၵမ်းလဵဝ်ၶႃႈ။ ပိၺ်ႇၺႃႇၶႃႈၼႃႇ။ ပေႃးလၢတ်ႈလွင်ႈပိၺ်ႇၺႃႇ ၶႃႈတေမႃးဢွၼ်ပီႈၼွင်ႉၶႃႈ ၵႂႃႇထတ်းသၢင်တူၺ်းမိူင်းယူႇၶရဵၼ်းဢိတ်းၶႃႈၼေႃႈ။ ယူႇၶရဵၼ်းၼၼ်ႉၵေႃႈ ပိူၼ်ႈဢဝ်ပိၺ်ႇၺႃႇတိုၵ်းၵၼ်ၶႃႈၼၼ်ႉ။ တူၺ်းၶႃႈလႄႈ မၢၵ်ႇတင်းယူႇၶရဵၼ်းၵေႃႈ ယိုဝ်းတေႃႇၶိုၼ်း ရတ်ႉသျႃးၶႃႈၼေႃႈ။ ရတ်ႉသျႃးဢဝ်မၢၵ်ႇလူင်ပွႆႇမႃး တင်းယူႇၶရဵၼ်းၵေႃႈ ဢဝ်မၢၵ်ႇလူင်ၵႂႃႇယိုဝ်းၶိုၼ်းၵႂႃႇ ၵႂႃႇၺႃးၵၼ်ၼိူဝ်ၵၢင်ႁၢဝ်ပုၼ်ႉၶႃႈ။ ဢမ်ႇပၼ်မႃးတူၵ်းတႅၵ်ႇတင်းၶဝ်ၶႃႈ။ ဢၼ်ၼႆႉပိၺ်ႇၺႃႇၶႃႈၼေႃႈ။ ပေႃးဢမ်ႇမီးပိၺ်ႇၺႃႇ မၢၵ်ႇတေႃႇမၢၵ်ႇၵႂႃႇယိုဝ်းၵၼ် ပိူၼ်ႈယိုဝ်းမႃး ႁဝ်းၵေႃႈယိုဝ်းႁႂ်ႈတႅၵ်ႇပႅတ်ႈၼိူဝ်ၵၢင်ႁၢဝ်ၼႆ တေပဵၼ်လႆႈႁႃႉ။ ဢမ်ႇပဵၼ်လႆႈၶႃႈ။ ပေႃးမႃးတူၺ်းလွင်ႈပၼ်ႁႃ ၵၢၼ်သိုၵ်းတိုၵ်းၵၼ်ၼႆႉ ၼႂ်းမိူင်းတႆးႁဝ်းလႄႈ ရတ်ႉသျႃး ၵပ်းယူႇၶရဵၼ်းတိုၵ်းၵၼ်ၼၼ်ႉ မၼ်းၵႂႃႇၵၼ်ၽႃႉလႄႈလိၼ်ၶႃႈ။ မိူင်းႁဝ်းၶႃႈၼႆႉသမ်ႉ တိုၵ်းၵၼ်ၸွမ်းႁူၺ်ႈၸွမ်းလွႆ ႁိမ်ၵၼ်ၼိူဝ်ႁူၺ်ႈၼိူဝ်လွႆၵူၺ်းၼႃႇ။ တီႈဢၼ်ၼႂ်းၶူဝ်းၼႂ်းဝဵင်း တီႈဢၼ်မၢၼ်ႈတင်ႈတပ်ႉတင်ႈတႃ တီႈဢၼ်မၢၼ်ႈမီးလူတ်ႉမီးၵႃး တီႈဢၼ်မၢၼ်ႈသမ်ႉပေႃး ယူႇလီၵိၼ်ပျေႃႇၵူႈဝၼ်းၼၼ်ႉ ၸွင်ႇၶဝ်ၵႂႃႇႁိမ်ၵၼ် ဢမ်ႇဢွၼ်ၵၼ်ၵႂႃႇႁိမ်လူင်တပ်ႉမၢၼ်ႈၼႆႉ။ လၢႆးႁိမ်ၵၼ်ၼႆႉ မၼ်းမိူၼ်ၵၼ်ဢႃႈ၊ လၢႆးတိုၵ်းၼႆႉ မၼ်းမိူၼ်ၵၼ်ၶႃႈ။ လၢႆးတိုၵ်းပိူၼ်ႈလႄႈ လၢႆးတိုၵ်းႁဝ်း မၼ်းမိူၼ်ၵၼ်။ ၶႃႈၶႂ်ႈဝႃႈၼႆၶႃႈ။ လွင်ႈမႅၼ်ႈ မႅၼ်ႈထတ်းတူၺ်းၶႃႈၼေႃႈ။ ပိူၼ်ႈၼႆႉ ဢၼ်ပိူၼ်ႈတိုၵ်းၵၼ် ၼႂ်းၶူးၼႂ်းဝဵင်း ဢဝ်မၢၵ်ႇလူင်တေႃႇမၢၵ်ႇလူင် ႁႆႈၵၼ်ၼႆၼၼ်ႉ ပိူၼ်ႈမီးပိၺ်ႇၺႃႇၶႃႈ။ ပိၺ်ႇၺႃႇၼၼ်ႉ တွၼ်ႈတႃႇတေၵႅတ်ႇၶႄဝၢၼ်ႈမိူင်းၵမ်းလဵဝ်ၶႃႈၼၼ်ႉ။ ၵူၼ်းမိူင်းၼႆႉ ၶႂ်ႈတၢႆၵႂႃႇၵေႃႈ တၢႆမီးတၢင်းႁၢၼ်ႉၸႂ်ၶႃႈၼၼ်ႉ ၵႅတ်ႇၶႄဝၢၼ်ႈမိူင်းၼႆႉၶႃႈၼႃႇ။ ပိူင်တႅၵ်ႈမၼ်း ၶႃႈပဵၼ်ၵူၼ်းမိူင်းယူႇၶရဵၼ်းၼႆႉၶႃႈၼေႃႈ၊ ရတ်ႉသျႃး ႁၢင်ႈႁႅၼ်းသိုၵ်းလူင်မႃးတိုၵ်း ဢဝ်ၶိူင်ႈယႂ်ႇၶိူင်ႈလူင်မႃးတိုၵ်း ၼမ်ထၢၼ်ႇလႂ် ယႂ်ႇထၢၼ်ႇလႂ် ၶႃႈဢမ်ႇၵူဝ်။ ပိူင်တႅၵ်ႈၼၼ်ႉၼေႃႈ ယူႇၶရဵၼ်းၵေႃႈ ဢမ်ႇၵူဝ်ၶႃႈၼႃႇ ရတ်ႉသျႃးဝၼ်းမိူဝ်ႈၼႆႉ။ တီႈဢၼ်ၵမ်ႉထႅမ်ပၼ်ႁႅင်း ယူႇၶရဵၼ်းၼၼ်ႉၵေႃႈ မီးတင်းၼမ်ၶႃႈၼႃႇ။ ၵူၼ်းၼႂ်းၵမ်ႇၽႃႇၼႆႉ ဢၼ်ပၼ်ႁႅင်းယူႇၶရဵၼ်း ပေႃးႁူဝ်ပၢၵ်ႇၼႆႉ 70 ပႃႇသႅၼ်ႉၶႃႈၼႃႇ။ 70 ၶႃႈၼႃႇ၊ ႁူဝ်ပၢၵ်ႇ 70 ၶႃႈ။ ဢၼ်တီႈပၼ်ႁႅင်းရတ်ႉသျႃးၼႆႉ ပေႃးႁူဝ်ပၢၵ်ႇၼႆႉ မီး 30 ဝႆႉၶႃႈၼႃႇ။ မၼ်းၵႂႃႇၵၼ်မွၵ်ႈၵႃႈၼႆႉၶႃႈ။ ပေႃးမၼ်းၵႂႃႇၵၼ်မွၵ်ႈၵႃႈၼႆႉ ၵူၼ်းၵေႃႉဢၼ်ယူႇၽၢႆႇပၢင်တိုၵ်းသေလႄႈ ႁႅင်းလဵၵ်ႉသေတႃႉၼႆၵေႃႈ သမ်ႉပဵၼ်လွင်ႈထုၵ်ႇမႅၼ်ႈ ပဵၼ်လွင်ႈဢၼ်ၵူၼ်းတင်းၵမ်ႇၽႃႇႁၼ်လီတင်းၼမ်။ ဢၼ်လႂ်တေပႄႉ ဢၼ်လႂ်တေသုမ်းၶႃႈ။ ႁႅင်းလဵၵ်ႉသေလႄႈ ၵူၼ်းတင်းၵမ်ႇၽႃႇႁၼ်လီတင်းၼမ်သေလႄႈ ၵူၼ်းတင်းၵမ်ႇၽႃႇသမ်ႉၸွႆႈထႅမ်မူတ်းတႃႇ 70 ပႃႇသႅၼ်ႉ 70 ၶႃႈၼေႃႈ။ ၽၢႆႇၼိုင်ႈ တီႈဢၼ်ဝႃႈ ႁႅင်းၵဝ်ၼႆႉ ယႂ်ႇၼႃႇ ၵႄႇၼႃႇ ၶႅၼ်ႇၼႃႇ၊ ၵူၼ်းဢၼ်ပၼ်ႁႅင်းသမ်ႉမီး 30 ပႃႇသႅၼ်ႉ။ ဢၼ်လႂ်တေသုမ်းၶႃႈ။ ဢၼ်ၼႆႉ မိူဝ်ႈလဵဝ်ၼႆႉ တိုၵ်းၵၼ်ယူႇသေတႃႉၼႆၵေႃႈ လွင်ႈတီႈဢၼ်ႁဝ်းၶႃႈယူႇၼႂ်းဝူင်ႈၵၢင်သေလႄႈ တူၺ်းၼႆႉ ၽၢႆႇလႂ်ပေႉ ႁဝ်းၶႃႈပေႃးႁူႉလဵဝ်ၶႃႈ။ ၽၢႆႇတီႈဢၼ်ၵူၼ်းပၼ်ႁႅင်းၼမ်ၼမ်ၼၼ်ႉ ပေႉၶႃႈ။ ဢမ်ႇပေႉဝၼ်းမိူဝ်ႈၼႆႉ ဝၼ်းတၢင်းၼႃႈ တိုၼ်းတေပေႉၶႃႈ။ ၽၢႆႇဢၼ်ရတ်ႉသျႃးၼၼ်ႉ သမ်ႉဝႃႈမၼ်းပဵၼ်ဢဵၼ်ႁႅင်းယႂ်ႇ လူင်လၢင်ထၢၼ်ႇလႂ်ယဝ်ႉဢႃႈ၊ ပဵၼ်ၽူႈမၢၵ်ႈမီးမၢႆသွင် ၼႂ်းၵမ်ႇၽႃႇၵေႃႈယဝ်ႉဢႃႈ။ ပေႃးၵူၼ်းၼႂ်းၵမ်ႇၽႃႇၼႆႉ ႁၼ်ထိုင်ဝႃႈမၼ်းလီၼႆႉ မီးယူႇ 30 ပႃႇသႅၼ်ႉဝႆႉ၊ မၼ်းယွမ်းႁႅင်းၼႃႇၶႃႈၼႃႇ။ ပေႃးပိူၼ်ႈဢမ်ႇႁၼ်လီ မွၵ်ႈၵႃႈၼၼ်ႉၼႆ ၸဝ်ႈၵဝ်ႇမီးၶိူင်ႈယႂ်ႇထၢၼ်ႇလႂ်ၵေႃႈ ၸဝ်ႈၵဝ်ႇယိုဝ်းထၢၼ်ႇလႂ်ၵေႃႈ ၸဝ်ႈၵဝ်ႇသုမ်းဢႃႈ။ ၵူၼ်းၸဝ်ႈၵဝ်ႇၼမ်ထၢၼ်ႇလႂ်ၵေႃႈ ယိုဝ်း ပၼ်ပိူၼ်ႈယိုဝ်းတိၵ်းတိၵ်းၵေႃႈ တိုၼ်းတေသုမ်းပိူၼ်ႈဢႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵၢၼ်တိုၵ်း ၵၢၼ်သိုၵ်း ၵၢၼ်ယိုဝ်းဢၼ်ၼႆႉ ပေႃးၶႃႈတူၺ်းမိူင်းပိူၼ်ႈလႄႈ မိူင်းႁဝ်းၼႆႉ ပႆႇၶႂ်ႈလၢႆးဢႃႈ။ ၵူၼ်းမိူင်းၶႃႈ ပၢႆႈပၢင်တိုၵ်းၼႆၵေႃႈ တိုၵ်ႉလႆႈၵႂႃႇသေႃႉတႂ်ႈ ၵႆႉဝတ်ႉၵႆႉၵျွင်းယင်းလႆႈယူႇၶႃႈ။ မိူင်းပိူၼ်ႈၼႆႉ ဢမ်ႇသေႃႉတီႈဝတ်ႉတီႈၵျွင်းၶႃႈ၊ ပိူၼ်ႈပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းလဵဝ်ၶႃႈ။ တီႈဢၼ်တိုၵ်ႉပဵၼ်ပၢင်တိုၵ်းယူႇၸိူဝ်းၼၼ်ႉ ပေႃးဝႃႈဢိုပ်းၼႆၵေႃႈ ပိူၼ်ႈဢိုပ်းတႄႉၶႃႈ။ ႁိူၼ်းယေး မီးပဵၼ်လၢႆၸၼ်ႉ 10 ၸၼ်ႉ 20 ၸၼ်ႉၵေႃႈ မၢၵ်ႇလူင် ယုပ်ႈသႂ်ႇ ပေႃးၵုၼ်ႇၵုၼ်ႇပင်းပင်း မိူၼ်ႁဝ်းၶႃႈလႆႈႁၼ်ၼႂ်းၶၢဝ်ႇၼၼ်ႉၶႃႈ။ ဢၼ်ၼၼ်ႉ မၼ်းၸႂ်ႈၶၢဝ်ႇပွမ်ၶႃႈ ပဵၼ်လွင်ႈတႄႉၶႃႈၼၼ်ႉ။ ပိူၼ်ႈဢဝ်ၵွင်ႈထၢႆႇလၢဝ်ထဵမ်လူင် ပိူၼ်ႈထၢႆႇမႃး မႃးသူင်ႇၼႄႁဝ်းၶႃႈ။ ယဝ်ႉ မိူင်းႁဝ်းၼႆႉ ၶွင်ၵွင်ႈထၢႆႇလၢဝ်ထဵမ် မၼ်းၵေႃႈ ပိူၼ်ႈၵႂႃႇထၢႆႇၶႃႈ။ သိုၵ်းႁဝ်းတိုၵ်းၵႃႈလႂ် မၢင်ၵႃႈလႂ် ၼၵ်ႉၶၢဝ်ႇလူင် တီႈတီႈဝႃႈၵေႃႈမီး မီးထူဝ်းရသပ်း ၽႂ်ထူဝ်းရသပ်းမၼ်းၼႆႉ ပေႃးထၢႆႇလႄႈ ဢဝ်သူင်ႇလူင်းၼႄပၼ် ၵၼ်လႆႈႁၼ်လႆႈတူၺ်းၸိူင်ႉၼၼ်ၵူၺ်း။ ပေႃးၶဝ်ဢမ်ႇထၢႆႇၵေႃႈ ႁဝ်းယဝ်ႉမၼ်း ယွၼ်ႉပိူဝ်ႈၼႆလႄႈ ပေႃးၶႃႈမႃးတူၺ်း မိူင်းၶႃႈၼႆႉ တုၵ်ႉၶၼႃႇၼႆ ၶႃႈႁၼ်ထိုင်ဝႃႈ ႁဝ်းၶႃႈဢမ်ႇမေႃဝူၼ်ႉပွင်ႇ ႁဝ်းၶႃႈဢမ်ႇမေႃပူၵ်းပွင်ၵၼ်လႄႈ ႁဝ်းၶႃႈဝႃႈတုၵ်ႉၶၼႆဝႆႉ။ လွင်ႈတၢင်းတုၵ်ႉၶၸိူဝ်းၼႆႉ သင်ဝူၼ်ႉပွင်ႇၼိူဝ်ၵၼ် မေႃႁၵ်ႉၵၼ်တႄႉ ပဵၼ်လွင်ႈၶိုၼ်ႈယႂ်ႇမႃးၵမ်းလဵဝ်ၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈၽုၵ်ႇၶဝ်ႈၵၢပ်ႇၼႆ လွင်ႈလၢႆးလႆႈၼႂ်းသူၼ်ၶဝ်ႈၵၢပ်ႇၼႆႉ ၼမ်တႄႉၼမ်ဝႃႈၶႃႈၼေႃႈ။ ပေႃးဝႃႈၵႃႈၶၼ်ၶဝ်ႈၵၢပ်ႇႁဝ်းၶႃႈ ဢမ်ႇလႆႈၵႃႈၼၼ်ႉၵႃႈၼႆႉ ႁဝ်းၶႃႈဢမ်ႇၶၢႆၼႆၵေႃႈ ႁဝ်းႁဵတ်းလႆႈ။ ႁဝ်းၶႃႈမီးၵုမ်ႇပၼီႇၼႂ်းဝၢၼ်ႈၼႂ်းမိူင်းႁဝ်း ပေႃးပိူၼ်ႈႁပ်ႉသိုဝ်ႉတၢင်းၼွၵ်ႈၼႆၵေႃႈ ႁဝ်းမီးႁူင်းငၢၼ်းသူင်ႇ ႁူင်းငၢၼ်းႁပ်ႉသိုဝ်ႉႁပ်ႉႁဵတ်းဝႆႉ မိူၼ်ၼင်ႇမိူင်းထႆးၵၼ်ၼေႃႈ ပိူၼ်ႈႁဵတ်းႁႆႈႁဵတ်းၼႃးၼႆႉ ပိူၼ်ႈမီးတီႈႁပ်ႉသိုဝ်ႉၼႃႇ ၶဝ်ႈၼႆႉ ၸဝ်ႈၼႃးၼႆႉ ႁဵတ်းၼႃးၼႆႉ လႆႈၶိုၼ်းသိုဝ်ႉၵိၼ်ၶဝ်ႈၶႃႈ မိူင်းထႆး။ ပိူၼ်ႈမီးၵုမ်ႇပၼီႇလူင် ပႆႁပ်ႉသိုဝ်ႉ ပိူၼ်ႈသူင်ႇၵႂႃႇတီႈႁူင်းၵုမ်ႇပၼီႇလူင်တႄႉ။ မိူၼ်ၼင်ႇၶဝ်ႈၵၢပ်ႇၼႆႉၵေႃႈ မိူၼ်ၸိူင်ႉဝႃႈ ၵႃႈၶၼ်ပႆႇမႅၼ်ႈၸႂ်ၼႆၵေႃႈ ႁဝ်းလႆႈသူင်ႇၵႂႃႇဝႆႉၼႂ်းၵုမ်ႇပၼီႇတႄႉ။ မိူဝ်ႈလႂ်ၵႃႈၶၼ်မၼ်းမႅၼ်ႈၸႂ်မႃးၼႆ ႁဝ်းၸင်ႇၵွႆႈႁပ်ႉၵႃႈၶၼ်ၵေႃႈလႆႈဢႃႈ။ မိူၼ်ၼင်ႇမိူင်းတႆးၼႆႉၵေႃႈ မၼ်းမီးႁူင်းငၢၼ်းလူင်မၼ်းၶႃႈၼႃႇ။ မၼ်းမီးၶူင်းၵၢၼ်ၶွင်မၼ်း။ ပေႃးပိူၼ်ႈႁပ်ႉသိုဝ်ႉၼႆၵေႃႈ ပေႃးဝႃႈၶတ်းၵႃႈၶတ်းၶၼ်တေႃႇပိူၼ်ႈၵေႃႈ လူဝ်ႇပၼ်မွတ်ႈပၼ်သႃး လူဝ်ႇပွႆႇပႅတ်ႈလၢႆၼႂ်းသူၼ်ၼႆၶႃႈၼႃႇ။ ဢေႃႈ ပွႆႇပႅတ်ႈလၢႆၼႂ်းသူၼ် ဢၼ်ႁဝ်းႁဵတ်းမႃးၼၼ်ႉ ၸိူဝ်ႉမၼ်းၵေႃႈ လႆႈႁႃတီႈပိူၼ်ႈ၊ ဢၼ်သိတ်ႉပုၺ်သိတ်ႉယႃၵေႃႈ ႁႃတီႈပိူၼ်ႈမႃးမူတ်းမူတ်းယဝ်ႉ။ ပေႃးၵေႃႈ ၵႃႈလႆႈၶၢႆ၊ ၵႃႈၵေႃႈ ၵႃႈလႆႈၶၢႆ။ မၢင်ပွၵ်ႈမၢင်လႂ် ပီၼႆႉလႆႈၵႃႈၼႆဝႃႇ၊ ပီၼွၵ်ႈၶဝ်ထတ်းသၢင်တူၺ်းၶႃႈလႄႈ။ ပီၵၢႆ ႁဝ်းၶႃႈၶၢႆထူင်မိုၼ်ႇ ႁဝ်းၶႃႈသိုဝ်ႉၶူဝ်းၶွင် လႆႈၵႃႈႁိုဝ်ၶႃႈ။ ပိူင်တႅၵ်ႈ ပီၵၢႆၼႆႉ ႁဝ်းၶႃႈၶၢႆၶဝ်ႈၵၢပ်ႇၼႆႉ လႆႈၼိုင်ႈထူင် 10,000 ၼႆၶႃႈၼေႃႈ။ ႁဝ်းၶႃႈသိုဝ်ႉၶဝ်ႈၵေႃႈ ထူင် 10,000 ၼႆၶႃႈ ပီၵၢႆ လႆႈၶဝ်ႈၼိုင်ႈထူင်ၶိုၼ်းၼႆၵေႃႈ ပီၼႆႉ ႁဝ်းၶႃႈၶၢႆလႆႈထူင် 20,000 ႁဝ်းၵႂႃႇသိုဝ်ႉၶွင်လႆႈယဝ်ႉၶႃႈ ပီၼႆႉ။ သင်ဝႃႈႁဝ်းၵႂႃႇသိုဝ်ႉၶဝ်ႈၶိုၼ်းၵေႃႈ ၶဝ်ႈၵေႃႈမႃးထူင် 20,000 ၼႆၵေႃႈ ဝႃႈမၼ်းၵႃႈၼႃႇဝႃႈ ပီၼႆႉၼႆဝႃႇ။ ဢၼ်ၼႆႉ ႁဝ်းၶႃႈဢမ်ႇဢဝ်ဢွၵ်းဢေႃဝူၼ်ႉၵူၺ်းၶႃႈၼႃႇ၊ ဢမ်ႇဢွၵ်းဢေႃဝူၼ်ႉၶႃႈ ၸိူင်ႉၼႆ ဝႃႈမၼ်းၵႃႈ။ ႁဝ်းၶႃႈလႆႈပီၼႆႉ ၼိုင်ႈထူင် 20,000 ၵေႃႈ ႁဝ်းၵႂႃႇသိုဝ်ႉၶွင်ပီၼႆႉၵေႃႈ လႆႈၶိုၼ်းၼိုင်ႈထူင်ဝႆႉၶႃႈၼႃႇ။ ႁဝ်းၵႂႃႇသိုဝ်ႉၶဝ်ႈၶိုၼ်း ၼိုင်ႈထူင်ၵေႃႈ ၶဝ်ႈၼႆႉ ပိူၼ်ႈၵႃႈၶၼ်မၼ်းၶိုၼ်ႈမႃးထႅင်ႈ 20,000 ယဝ်ႉၶႃႈ။ ႁဵတ်းဝႃႈမၼ်းၵႃႈၼႃႇဝႃႈ ပီၼႆႉ ၼႂ်းပၢႆးဝူၼ်ႉၵူၼ်းႁဝ်းၶႃႈ ၸိူဝ်းၼႆႉၼႃႇ။ ၵႃႈပူၼ်ႉမႃး ႁဝ်းၵေႃႈမီးငိုၼ်းသေ ၵႂႃႇသိုဝ်ႉလူတ်ႉလႆႈၶႃႈၼေႃႈ 500,000။ ပီၼႆႉ လႆႈၶဝ်ႈၵၢပ်ႇ 10 ၸေႃးၼႆၶႃႈ လႆႈ 500,000 ပိူင်တႅၵ်ႈ။ ၵမ်းၼႆႉ ပီၼႆႉ ၶႃႈလႆႈၶဝ်ႈၵၢပ်ႇ 10 ၸေႃး ၶႃႈၵေႃႈၶၢႆလႆႈ 2,000,000 ၼႆၶႃႈ၊ 1,000,000 ၼႆၵေႃႈ လီၵၼ်ၼေႃႈ၊ လႆႈ 1,000,000 ၼႆၶႃႈလႃႈ။ ၶႃႈၵေႃႈသိုဝ်ႉလူတ်ႉၶႃႈ သမ်ႉတေလႆႈၵႂႃႇသိုဝ်ႉ 1,000,000 ၶိုၼ်းၼႃႇ။ လွင်ႈတၢင်းပိူၼ်ႈဝၢင်းၽႅၼ်မႃးၼႆႉ ပိူၼ်ႈႁဵတ်း ၸိူင်ႉႁိုဝ်ၵေႃႈ ပိူၼ်ႈမျၢတ်ႈမႃးၼိူဝ်ႁဝ်းလႃႇသေႇၶႃႈ။ ႁဝ်းသမ်ႉႁူႉဝႃႈ ပီၼႆႉမျၢတ်ႈ ၼမ်လိူဝ်ပီၵၢႆ ပဵၼ်တူပ်ႉၼႅပ်ႇ ဢူဝ်ႈ ၼႆ လႆႈၼမ်ၼႃႇ ႁမ်ႉဝႃႈ။ ဢၼ်ႁဝ်းၵေႃႈ ၵႂႃႇသိုဝ်ႉၶွင်မၼ်း လႆႈၼမ်လႄႈ ဢမ်ႇဝူၼ်ႉၼေႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ တၢင်းဝူၼ်ႉ ၵူၼ်းႁႃပၢႆးမၢၵ်ႈမီးၶဝ်လႄႈ တၢင်းဝူၼ်ႉၵူၼ်းႁဵတ်းႁႆႈႁဵတ်းၼႃးၼႆႉ မၼ်းၵႃႈၵၼ်ၽႃႉလႄႈလိၼ်ၶႃႈ။ ၶႃႈဢမ်ႇသႄႉၼႄးၶႃႈၼႃႈ။ ဢၼ်ၼႆႉဝႃႈ ပၼ်တၢင်းထိုင်ၶႃႈ။ ဢမ်ႇဝႃႈပိူၼ်ႈပႃးၶႃႈ ၶႃႈဢမ်ႇယၢမ်ႈၵႃႉယၢမ်ႈၶၢႆၼႆ မၢင်ပွၵ်ႈမၢင်လႂ် ၶႃႈယၢမ်ႈၶၢႆၵႂႃႇ မိူဝ်ႈပီၵၢႆ ၶႃႈလႆႈ ၼိုင်ႈၸွႆႉၼႆႉ ၶႃႈလႆႈ 1,000 ၼႆၶႃႈၼႃႈ။ ပိူင်တႅၵ်ႈၶၢႆယင်းဢေႃႈ။ ပီၼႆႉ ၶႃႈမႃးၶၢႆၸွႆႉလႆႈ 2,000 ပီၼႆႉ လႆႈၼမ်တႄႉႁႄႉၼႆ။ ၵူၺ်းၵႃႈ ႁဝ်းၶႃႈ ပေႃးၶၢမ်ႈၶိုၼ်းမႃးထတ်းသၢင်တီႈ ႁဝ်းၵႂႃႇသိုဝ်ႉၶိုၼ်းၼႆ ႁဝ်းဢမ်ႇႁူႉၶႃႈ။ ယွၼ်ႉပိူဝ်ႈၼႆလႄႈ ပေႃးႁဝ်းၶႃႈၶၢႆလႄႈ ႁဝ်းၶိုၼ်းၵႂႃႇသိုဝ်ႉၶိုၼ်း တင်းဢၼ်ၶွင်ႁဝ်းလႄႈ ၶွင်ပိူၼ်ႈၼၼ်ႉ မၼ်းမိူၼ်ႁိုဝ်ၼႆ ႁဝ်းၶိုၼ်းႁူႉလီၼႆဢေႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈၼႆႉၼႆ လွင်ႈလႅတ်းသႅဝ်းပိူၼ်ႈလႄႈ လွင်ႈလႅတ်းသႅဝ်းႁဝ်းၼႆႉ ပေႃးႁဝ်းၶႃႈဢမ်ႇယၢမ်ႈၵႃႉယၢမ်ႈၶၢႆ ပေႃးႁဝ်းၶႃႈဢမ်ႇယၢမ်ႈတူၺ်းပိူၼ်ႈ ပေႃးႁဝ်းၶႃႈဢမ်ႇယၢမ်ႈတူၺ်းၶၢဝ်ႇတူၺ်းငၢဝ်း ပေႃးႁဝ်းၶႃႈဢမ်ႇယၢမ်ႈလဵပ်ႈႁဵၼ်း ၵူႈလွင်ႈလွင်ႈၼႆႉ ႁဝ်းၶႃႈဢမ်ႇတၼ်းၵိၼ်ပိူၼ်ႈၶႃႈၼေႃႈ။ မိူၼ်ၼင်ႇႁဝ်းႁႃး ဢွၼ်ၵၼ်ၶႂ်ႈမီးငိုၼ်းသိုဝ်ႉဝူၺ်ၼတ်ႉထဝၢၼ်းၼႆႉၶႃႈၼေႃႈ။ ပိူၼ်ႈၶၢႆမႃးတႄႉ 100 ၶႃႈ။ ပေႃးမၼ်းထုၵ်ႇမႃးၼႆ မုင်ႈမွင်းဝႃႈတေလႆႈ ဢၢၼ်ႇႁူဝ်လၢၼ်ႉၼႆႉ မုင်ႈမွင်းၵူႈၵေႃႉၶႃႈ။ ၵေႃႉဢၼ်သိုဝ်ႉမႃးၸိူဝ်းၼၼ်ႉ မႃးပိူၼ်ႈပၢင်းၶႃႈ ၶႃႈၵေႃႈလႆႈသိုဝ်ႉ။ ၵူၺ်းၵႃႈ ဢၼ်ထုၵ်ႇမၼ်းၼၼ်ႉၶႃႈလူး ၼိုင်ႈပၢတ်ႈၼႆႉ မီးလၢႆၵေႃႉၶႃႈ။ ဢၼ်သုမ်းမၼ်းၶႃႈလူး ၼိုင်ႈပၢတ်ႈၼႆႉ သမ်ႉမီးလၢႆလၢၼ်ႉၶႃႈ။ ဢၼ်ၼႆႉၵေႃႈ ႁူဝ်ၶိတ်ႉပိူၼ်ႈမႃး ၶိတ်ႉမႃး ၵျႃႉလိူဝ်ႁဝ်း ပၢၵ်ႇပုၼ်ႈႁဵင်ပုၼ်ႈဢေႃႈၶႃႈ။ မၢင်ပွၵ်ႈမၢင်လႂ် ဢၼ်ႁဝ်းမဝ်းၸွမ်းလွင်ႈထီလွင်ႈဝူၺ် ဢၼ်ႁဝ်းမဝ်းၸွမ်းလွင်ႈပၢင်တေႃႇပၢင်လွင်းၸိူဝ်းၼႆႉ ပဵၼ်လွင်ႈယုပ်ႈယွမ်းတႄႉတႄႉ။ မိူင်းႁဝ်းၼႆႉ ပၢင်တေႃႇပၢင်လွင်းၵေႃႈ ၶႂ်ႈဝႃႈပဵၼ်တႃႇသေႇၵၼ်ၼေႃႈ ပေႃးမီးပွႆး ဢမ်ႇမီးပွႆးၵေႃႈ ၶႂ်ႈႁဵတ်းၵူၺ်းၶႃႈ ပၢင်တေႃႇပၢင်လွင်းၼႆႉ။ ႁႅင်းဝႃႈၼႃႇ ၼႆ ဢမ်ႇမီးပွႆးၵေႃႈ ၵႄႈဝႃႈ ပေႃးပၢင် ၶႂ်ႈႁဵတ်းၵူၺ်း ပၢင်တေႃႇပၢင်လွင်းၼႆႉ ၶႂ်ႈလၵ်ႉႁဵတ်းဢဝ်ဢႃႈ ပေႃးတၼ်းတၼ်းၼႆႉ ဢွၼ်ၵၼ်ၵႂႃႇႁႃမၢင် ၽၢႆႇၵၼ် တီႈၼႆႈၵေႃႈမီးၵၼ်။ ဢၼ်ၼႆႉ ပိူၼ်ႈႁဵတ်းပွႆးၵေႃႈ ၶႂ်ႈႁဵတ်းၵူၺ်းၶႃႈၼႃႇ ပၢင်တေႃႇပၢင်လွင်း။ မၢင်ပွၵ်ႈမၢင်လႂ် မိူဝ်ႈၶႃႈယူႇမိူင်းႁဝ်း ပေႃးပဵၼ်ၶၢဝ်းလိူၼ် 4 လိူၼ် 5 မႃးၼႆ ၵၢၼ်ငၢၼ်းဢမ်ႇၶႂ်ႈမီးသင်ယဝ်ႉ။ ၵၢင်ၶမ်ႈမႃး ၵူၼ်းႁႃႈ ႁူၵ်း ၸဵတ်းၵေႃႉ ၵဝ်ႈၵေႃႉ 10 ၵေႃႉ ဢုပ်ႇဢူဝ်းၵၼ် ပႃးတင်းၽၢႆႇသိူင်ႇ ငိုၼ်းၵေႃႈလႆႈၼမ်ဢဝ် ၶၢဝ်းၼၼ်ႉ မၢင်ပွၵ်ႈမၢင်လႂ် ငိုၼ်းၵႃႈၶဝ်ႈၵႃႈပႃး ငိုၼ်းၵႃႈဢၼ်ႁဵတ်းသူၼ်မႃး ႁဵတ်းသူၼ်ၼင်ႇယဝ်ႉၼႃႇ ႁဵတ်းသူၼ်ထူဝ်ႇသူၼ်ငႃးၵေႃႈ ႁဵတ်းသူၼ်ယႃႈၸိူင်ႉၼၼ်ၵေႃႈယဝ်ႉ။ ၵၢပ်ႈပၢၼ်မိူဝ်ႈၵူႈပွၵ်ႈၼႆႉ ပိူၼ်ႈတေႁဵတ်းသူၼ်ယႃႈၵၼ်ၼေႃႈ၊ သူၼ်ယႃႈၼၼ်ႉၶႃႈ။ မိူဝ်ႈၶၢတ်ႈတိုၵ်ႉယူႇမိူင်းႁဝ်း ပေႃးဝႃႈဝၢႆးသူၼ်ယႃႈဝၢႆးၵႂႃႇၼႆ ၶၢႆယႃႈလႆႈငိုၼ်းၼႃႇ။ ၵူၼ်းၵဝ်ႈၵေႃႉ 10 ၵေႃႉ ၸူဝ်းၵၼ်ၵႂႃႇ ၶဝ်ႈထိူၼ်ႇၶဝ်ႈၶိူဝ်း ၵႂႃႇတေႃႇၵၼ် ၵႂႃႇလွင်းၵၼ်။ မၢင်ၵေႃႉႁဵတ်းသူၼ်ယႃႈမႃးတင်းပီ လႆႈမႃးၸွႆႈငႃး လႆႈမႃးၵူမ်ႈမႃးၼႆၵေႃႈ ဢဝ်ၵႂႃႇတေႃႇလွင်းသဵင်ႈမူတ်း။ ၼႂ်းၼႃႈႁိူၼ်းၼႃႈယေး လုၵ်ႈလၢင်းၼၢင်းမေး ပေႃးလႆႈၽိတ်းၵၼ် ပေႃးလႆႈတႅၵ်ႇၵၼ် မီးၶႃႈ ၸိူင်ႉၼႆ။ ၸွင်ႇလီၶႃႈ ပၢင်လွင်း ၽွၼ်းလီမီးတီႈလႂ်။ ၵူၼ်းသၢမ်သီႇၵေႃႉ ဢွၼ်ၵၼ်ၵႂႃႇတေႃႇၵၼ်တင်းၶိုၼ်းၼႆလႄႈ ၽႂ်ၵေႃႈဢမ်ႇလႆႈဢမ်ႇသုမ်း ၽႂ်ၵေႃႈဢမ်ႇသုမ်းပၼ်ၽႂ်။ ၸွင်ႇသုမ်းၶႃႈ သုမ်းၶၢဝ်းယၢမ်းတႃႇၼွၼ်းထႅင်ႈဢေႃႈ။ ၵႂႃႇလႆမႃးႁႅင်းမႃးၼႆ လုၵ်ႈမေးပွင်ႉထႅင်ႈဢေႃႈ။ ယဝ်ႉၵေႃႈ ဢၼ်ၵႂႃႇၶႃႈတႃလပ်းတႃၼွၼ်းတင်းၶိုၼ်းလူး ၵိၼ်သင် မၢင်ထႅင်ႈဢေႃႈ။ တွၼ်ႈတႃႇတေၵႂႃႇၶႃႈတႃလပ်းတႃၼွၼ်းသေလႄႈ လဵၼ်ႈၽၢႆႉၵၼ် တေႃႇၽၢႆႉၵၼ်ၼၼ်ႉၵေႃႈ လႆႈၸႂ်ႉယႃတႃၼွၼ်းထႅင်ႈဢေႃႈ။ ပဵၼ်လွင်ႈယုပ်ႈယေႃးမႃးၸိူဝ်းၼႆႉ ႁႃႁၼ်ၼမ်ၼႃႇ။ ၸိူဝ်းၼႆႉမၼ်းယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၼႂ်းဝၢၼ်ႈၼႂ်းသူၼ်ႁဝ်း ၵူၼ်းဢၼ်ယူႇၼႂ်းဝၢၼ်ႈၼႂ်းသူၼ်ႁဝ်းၶႃႈၼႆႉ ဢမ်ႇမီးတၢင်းႁူႉပူၵ်းပွင်ၵၼ်။ ၵူၼ်းဢၼ်မီးတၢင်းႁူႉၵေႃႈ ဢမ်ႇမႃးပူၵ်းပွင် ၵူၼ်းဢၼ်ငိူဝ်ႈဢၼ်ငႃႉ။ ၵူၼ်းဢၼ်ငိူဝ်ႈဢၼ်ငႃႉၼၼ်ႉၵေႃႈ ယွမ်းငိူဝ်ႈတိၵ်းတိၵ်း ပိူၼ်ႈမႃးလၢတ်ႈၼႄ ပိူၼ်ႈမႃးလၢတ်ႈမိူဝ်ႈၼႆႉၵေႃႈ မိူဝ်ႈၽုၵ်ႈၼႆႉ ဢမ်ႇၶဝ်ႈႁူၵူၼ်းဢဝ်ဝႃႈ ဢမ်ႇဢဝ်သႂ်ႇႁူသႂ်ႇၸႂ်။ ပိူင်တႅၵ်ႈမၼ်း ပိူၼ်ႈမႃးႁဵတ်းပၢင်ၵုမ်ၼႆႉၼေႃႈ၊ ႁီႉႁၢမ်ႈပၢင်တေႃႇပၢင်လွင်း၊ ႁီႉႁၢမ်ႈၼႆႉၼႃႇ၊ ပိူၼ်ႈႁီႉႁၢမ်ႈ မိူဝ်ႈဢၼ်ပိူၼ်ႈတိုၵ်ႉလၢတ်ႈဝႆႉ၊ ပေႃးဝႃႈပိူၼ်ႈလၢတ်ႈယဝ်ႉ ပေႃးၵႂႃႇႁၢတ်ႇယဝ်ႉ ပေႃးၵႂႃႇႁဵတ်းယဝ်ႉ မီးၶႃႈၼေႃႈ။ မၢင်ပွၵ်ႈမၢင်လႂ် ၵူၼ်းႁဝ်းၶႃႈၼႆႉၼႆႉ ပေႃးဝႃႈမၼ်းယႂ်ႇမႃး ပေႃးဝႃႈမၼ်း တူဝ်မၼ်းယႂ်ႇမႃးၼႆ သွၼ်ယၢပ်ႇဝႃႈယၢပ်ႇ မေးယၢပ်ႇတႄႉတႄႉၼေႃႈ။ ပိူၼ်ႈၼင်ႇ ပိူၼ်ႈဝႃႈ မႆႉၵေႇၼႆႉ မၼ်းလတ်းယၢပ်ႇမႃးၼႃႇ။ ယွၼ်ႉပိူဝ်ႈႁဝ်းၶႃႈ ဢမ်ႇလတ်းမႃးတင်ႈတႄႇၼႂ်းႁူင်းႁဵၼ်းႁူင်းသွၼ်ၵၼ်ၼႃႇ၊ ၼႂ်းႁူင်းႁဵၼ်းႁူင်းသွၼ်ႁဝ်းၶႃႈ ဢမ်ႇမီးမိူၼ်ပိူၼ်ႈၵၼ်ၼႃႇ။ လႄႈႁဝ်းၶႃႈဢဝ်ပဵၼ် ဝႃႈႁင်းၵၼ်ယၢပ်ႇ သွၼ်ၵၼ်ယၢပ်ႇ ယူႇၸွမ်းၵၼ်ယၢပ်ႇ။ လွင်ႈယူႇၸွမ်းၵၼ်ယၢပ်ႇၼႆႉ မႃးထတ်းသၢင်တူၺ်းၼႆႉ ပေႃးၼႂ်းၼႃႈႁိူၼ်းလင်ၼိုင်ႈ ယူႇၸွမ်းၵၼ်ဢမ်ႇလီၵေႃႈ မႃးထႅင်ႈ ၵၢၼ်ဝၢၼ်ႈၵၢၼ်သူၼ်ၵေႃႈ ဢမ်ႇပေႃးၶႂ်ႈလီမႃး။ ပိူင်တႅၵ်ႈမၼ်း ဢဝ်ၶႃသွင်ၵေႃႉၼႆႉ ပဵၼ်ၼႃႈႁိူၼ်းႁူမ်ႈၵၼ်ၼႆႉ ပဵၼ်ၼႃႈႁိူၼ်းလင်ၼိုင်ႈ။ ၵမ်းၼႆႉ ၼႂ်းဢၼ်ၵူၼ်းသႂ်ႇၵူၼ်းထၢမ်ႁဝ်းၶႃႈ မီးယူႇ 10 ႁိူၼ်းၼႃႇ ပိူင်တႅၵ်ႈ။ ၵမ်းၼႆႉ ပႆႇၵႃႈႁိုဝ် ၶႃသမ်ႉၽိတ်းၵၼ် ပႅတ်ႈၵၼ်ၵႂႃႇၼႆ။ သမ်ႉလူဝ်ႇဝွတ်ႇပႅတ်ႈယဝ်ႉ ၼၼ်ႉၼႃႇ ႁိူၼ်းၼၼ်ႉ။ တေဢမ်ႇဝွတ်ႇပႅတ်ႈ တေၶိုၼ်းၵႂႃႇၵဵပ်းၵႂႃႇယွၼ်း မိူၼ်ၼင်ႇပၵ်းၵဝ်ႇပိူင်ၵဝ်ႇၵွင် ပဵၼ်ပေႃႈႁၢင်ႉၵႂႃႇ ပဵၼ်မႄႈႁၢင်ႉၵႂႃႇ ဢမ်ႇၸၢင်ႈၵႂႃႇၵဵပ်းၵႂႃႇယွၼ်းယဝ်ႉ။ မႃးပဵၼ်ၸိူင်ႉၼႆမႃး ဢမ်ႇႁိုင်ဢမ်ႇၼၢၼ်း သမ်ႉမႃးၶိုၼ်းၵႂႃႇတႄႇထႅင်ႈ။ သမ်ႉမႃးယူႇၼႂ်းဝၢၼ်ႈၼၼ်ႉၵူၺ်းၵေႃႈ သမ်ႉလူဝ်ႇမေးၶိုၼ်း။ ၸွင်ႇပၵ်းပိူင်မၼ်းၼိမ်သဝ်းပေႃးၶႃႈ၊ ပၵ်းပိူင်ၼႂ်းဝၢၼ်ႈၼၼ်ႉ ဢမ်ႇၼိမ်သဝ်းၶႃႈ။ ပေႃးၼႂ်းၼႃႈႁိူၼ်းဢမ်ႇၼိမ်သဝ်းၵေႃႈ ပၵ်းပိူင်ၼႂ်းဝၢၼ်ႈၼၼ်ႉၵေႃႈ ဢမ်ႇၼိမ်သဝ်း။ ၶိင်းၵၢင်ႉၶိင်းၶွင်ၵေႃႈ ႁူဝ်ၶိုၼ်ႈႁူဝ်ၶႆႈၸွမ်းမႃးၵေႃႈမၼ်း။ ၵူၼ်းႁိမ်းႁွမ်းႁိူၼ်းယေးၵေႃႈ ၶႃႈၽူဝ်မေးၵေႃႈ ဢမ်ႇပတ်ႉၵၼ် ၵေႃႈဢမ်ႇႁႅမ်ၵၼ် ၵေႃႈဢမ်ႇလႃႇၵၼ်ၼႆတႄႉ။ မေးၵေႃႈဢမ်ႇယွမ်းၽူဝ် ၽူဝ်ဢမ်ႇယွမ်းမေး။ ပိူၼ်ႈၵေႃႈတေဢွၼ်ၵၼ် ၶၢႆႉထိုင်ၸဵဝ်းၸိူဝ်းၼႆႉၵၼ်ၼေႃႈ။ မၢင်ပွၵ်ႈမၢင်လႂ် ပေႃးဝႃႈၸိူဝ်းၼႆႉၵေႃႈ ပိူၼ်ႈတေဝႃႈ ပႃးၶႃၵေႃႈ မိူဝ်ႈၵႃႈပူၼ်ႉမႃး ႁဝ်းႁႃးၵေႃႈ မီးပၢႆးဝူၼ်ႉၸိူဝ်းၼႆႉ။ ဢၼ်ၶႃႈၵႆႉတႅမ်ႈဝႃႈ ၵူၼ်းႁဝ်းၶႃႈၼႆႉ မိူဝ်ႈၵေႃႉလဵၵ်ႉပဵၼ်မဵဝ်းၼိုင်ႈ၊ ဢႃႇယုယႂ်ႇမႃးထႅင်ႈပဵၼ်မဵဝ်းၼိုင်ႈၶႃႈၼေႃႈ။ မိူဝ်ႈဢႃႇယု 20 30 14 15 ပဵၼ်မဵဝ်းၶႃႈ ၼႂ်းႁူဝ်ၸႂ်ၵူၼ်းၼႆႉ။ ဢႃႇယုမွၵ်ႈ 20 20 ပၢႆ ပဵၼ်မဵဝ်းၼိုင်ႈ။ ၽိူဝ်ႇႁဝ်းမီးလုၵ်ႈမီးလၢင်းမႃး ပဵၼ်မႃးထႅင်ႈမဵဝ်းၼိုင်ႈ။ မီးလုၵ်ႈမီးလၢင်း ၵႄႇမႃးထႅင်ႈဢိတ်းၼိုင်ႈ ပဵၼ်ထႅင်ႈမဵဝ်းၼိုင်ႈ။ ၵႄႇမႃးသေလႄႈ လႆႈႁၼ်တၢင်းႁူႉတၢင်းႁၼ် ဢၼ်ပိူၼ်ႈသူင်ႇမႃး ဢၼ်ပိူၼ်ႈလႆႈတၢင်ႇမႃး ၼိူဝ်ၽိတ်းၼိူဝ်လႅင်းၼႆႉ တၢင်းႁူႉၵေႃႈ မႃးထႅင်ႈဢိတ်းၼိုင်ႈၶႃႈၼေႃႈ။ တၢင်းဝူၼ်ႉၵေႃႈ မႃးထႅင်ႈဢိတ်းၼိုင်ႈဢႃႈ။ တၢင်းႁူႉတႄႉ ဢမ်ႇၸႂ်ႈ တၢင်းဝူၼ်ႉႁဝ်းၶႃႈ ၵဵဝ်ႇတၢင်းဝူၼ်ႉလီပိူၼ်ႈၼၼ်ႉ မႃးသႂ်ႇၼႂ်းမၢၵ်ႇႁူဝ်ၸႂ်ႁဝ်းထႅင်ႈဢိတ်းၼိုင်ႈၶႃႈ။ လႄႈမၼ်းၸင်ႇၸၢင်ႈႁူႉတူဝ်မႃးၵမ်းလွႆးလွႆးၶႃႈ။ မၢင်ပွၵ်ႈမၢင်လႂ် ဢၼ်လႆႈၽိတ်းမႃး ဢၼ်လႆႈပူၼ်ႉမႃးၸိူဝ်းၼၼ်ႉၼႆႉ ၼႅင်ၸႂ်ၶိုၼ်းထၢၼ်ႇလႂ်ၵေႃႈ မႄးၶိုၼ်းဢမ်ႇလႆႈယဝ်ႉ။ ပဵၼ်ပိုၼ်းႁၢင်ႈၸႃႉယူႇ တွၼ်ႈတႃႇႁဝ်းယဝ်ႉၶႃႈ၊ တွၼ်ႈတႃႇၶႃႈၶႃႈ မၢင်လွင်ႈ ပိုၼ်းႁၢင်ႈၸႃႉ တွၼ်ႈတႃႇႁဝ်းၼၼ်ႉ ဢၼ်ႁဝ်းလႆႈႁဵတ်းၽိတ်းၼၼ်ႉ ထိုင်တၢႆပုၼ်ႉၶႃႈ ပိူၼ်ႈတိုၵ်ႉမၢႆဝႆႉဝႃႈ ႁဝ်းလႆႈပဵၼ်ၵေႃႉၽိတ်းယူႇၶႃႈၼႃႇ။ ၸႂ်ႈၶႃႈ။ ယွၼ်ႉပိူဝ်ႈၼႆလႄႈ တီႈႁဝ်းၶႃႈလႆႈၽိတ်းမႃးၼၼ်ႉ ၵႂႃႇၶိုၼ်းမႄးၶိုၼ်းဝၼ်းၼၼ်ႉၵေႃႈ ဢမ်ႇလႆႈဢႃႈ။ ဢမ်ႇၸၢင်ႈႁဵတ်းႁိုဝ် ပူၼ်ႉမႃး ၼႅင်ၶိုၼ်းယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႆ။ တီႈဢၼ်ၼႅင်ၶိုၼ်း တီႈဢၼ်ပဵၼ်မႃးၼႆႉ ႁဝ်းႁႃးသမ်ႉမႃးဢဝ်သွၼ်လုၵ်ႈသွၼ်လၢၼ်၊ ယႃႇႁႂ်ႈလုၵ်ႈႁဝ်းလၢၼ်ႁဝ်းမိူၼ်ႁဝ်း။ ပိုၼ်းႁၢင်ႈၸႃႉၼၼ်ႉၵေႃႈ ယႃႇႁႂ်ႈလုၵ်ႈႁဝ်းမီး၊ ပိုၼ်းႁၢင်ႈၸႃႉမိူၼ်ႁဝ်းၼၼ်ႉၵေႃႈ ယႃႇႁႂ်ႈလၢၼ်ႁဝ်းၺႃး။ ပဵၼ်ၵၢပ်ႈပၢၼ်ႁဝ်းႁႃး လီဢဝ်ပိုၼ်းႁၢင်ႈၸႃႉ ၼႂ်းသုၼ်ႇတူဝ်ႁဝ်းလႆႈတူဝ်ထူပ်းမႃး ၺႃးမႃးၸိူင်ႉၼႆလႄႈ မႃးသွၼ်ၵၼ်ၶႃႈဢေႃႈ။ တႃႇတေမႃးသွၼ်ၵၼ်ၼႆႉ ပေႃးဝႃႈ ႁဝ်းၵေႃႈယၢမ်ႈပဵၼ်မႃး တေလၢတ်ႈၼႄလုၵ်ႈၼႄလၢၼ်ၵေႃႈ လီယႂ်ႇၶဝ်။ ပႃးႁဝ်းၵေႃႉၵေႃႈ ယၢမ်ႈလႆႈၽိတ်းမႃး၊ ပႃးၵဝ်ၵေႃႉၵေႃႈ ယၢမ်ႈလႆႈပဵၼ်ၼၼ်ပဵၼ်ၼႆမႃး။ ၽႂ်သမ်ႉတေမႃးသွၼ်ၶႃႈ။ ယွၼ်ႉပိူဝ်ႈၼႆလႄႈ ဢၼ်ႁဝ်းထူပ်းမႃးၺႃးမႃး ဢဝ်တူဝ်ထူပ်းမႃးၼၼ်ႉၼႆ ယိင်ႈၶႅၼ်းလီမႃးလၢတ်ႈၼႄ သွၼ်ၼႄ တႃႇၼေႃႇတႅၼ်းၶိူဝ်းႁဝ်း တႃႇဝၼ်းမိူဝ်းၼႃႈ တႃႇဝၼ်းတၢင်းၼႃႈၼႆႉ ပေႃးႁဝ်းၶႃႈမေႃသွၼ်ၵၼ် မေႃႁၵ်ႉၵၼ် မေႃပၼ်တၢင်းႁၼ်ထိုင် တႃႇလုၵ်ႈတႃႇလၢၼ်ၼႆႉ လုၵ်ႈလၢၼ်ႁဝ်းၶႃႈၼႆႉ မၼ်းမီးႁူၶႃႈ မၼ်းမီးပၢႆးဝူၼ်ႉၶႃႈ မၼ်းမီးဢွၵ်းၶႃႈ။ ႁဝ်းသွၼ်ပၼ်ၸိူင်ႉႁိုဝ်ၵေႃႈ မၼ်းတေပဵၼ်ၸိူင်ႉၼၼ်ၶႃႈ။ ႁဝ်းသွၼ်ပၼ်ဢၼ်လီ ႁဝ်းသွၼ်ပၼ်ဢၼ်ၶိုၵ်ႉ ႁဝ်းသွၼ်ပၼ်ဢၼ်ၵျႃႉ လႄႈၶဝ်ဝႃႈမၼ်းၵျႃႉ လႄႈဝႃႈမၼ်းၶိုၵ်ႉ ယူႇတီႈၶဝ် ယူႇတီႈလုၵ်ႈတီႈလၢၼ်ၵူၺ်း။ ၶေႃႈၵႂၢမ်းၶိုၵ်ႉ ၶေႃႈၵႂၢမ်းၵျႃႉ ၶေႃႈၵႂၢမ်းၶႅမ်ႉ ၶေႃႈၵႂၢမ်းဢၼ်ပဵၼ်ၽွၼ်းလီ သွၼ်ပၼ်မႃယင်း မႃယင်းဢဝ် ဝႃႈၵူၼ်းတေဢမ်ႇဢဝ်ၶႃႈ။ ၵမ်ႈၽွင်ႈဝႃႈ လုၵ်ႈလၢၼ်ဢၼ်ၼႆႉၼႆႉ သွၼ်ပၼ်ၶဝ်ၼႆႉ ၶဝ်ဢမ်ႇဢဝ် ၶဝ်ဢမ်ႇဢဝ် ဝၼ်းမိူဝ်ႈၼႆႉ ၶဝ်တေဢဝ်တၢင်းၼႃႈ ဝၼ်းတၢင်းၼႃႈ။ ဝၼ်းမိူဝ်ႈၼႆႉ ၶဝ်လႆႈယိၼ်းယဝ်ႉၼႆၵေႃႈ ဝၼ်းတၢင်းၼႃႈမႃးၼႆႉ ၶဝ်ၸင်ႇၵွႆႈပဵၼ်တွၼ်ႈသွၼ်ၵေႃႈ တေမီးၶႃႈ။ ၶေႃႈၵႂၢမ်းဢၼ်လီလီၼႆႉ သွၼ်ပၼ်ၼမ်ၼမ်ၶႃႈလႃႈ တႃႇလုၵ်ႈတႃႇလၢၼ်ၼႆႉ။ ဢမ်ႇၸႂ်ႈၵၢၼ်ၵူၼ်းၵေႃႉလဵဝ်ၶႃႈၼေႃႈ။ ၵၢၼ်တီႈတေသွၼ်ၼႆႉ ၸဝ်ႈၵဝ်ႇပဵၼ်ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်းၵေႃႉၼိုင်ႈၼၼ်ႉ ပဵၼ်ၶူးသွၼ် မေႃသွၼ်ၵေႃႉထီႉၼိုင်ႈ တႃႇလုၵ်ႈတႃႇလၢင်းၶႃႈ။ တႃႇၸိူဝ်ႉတႃႇၶိူဝ်းၼႆႉ ပဵၼ်ၼႂ်းၼႃႈႁိူၼ်းၵူႈႁိူၼ်းၶႃႈ။ ၸဝ်ႈၵဝ်ႇသွၼ်လုၵ်ႈႁဝ်းလၢၼ်ႁဝ်းပဵၼ်ၸိူင်ႉႁိုဝ်ၵေႃႈ မၼ်းပဵၼ်မႃးၸိူင်ႉၼၼ်ၶႃႈၼေႃႈ။ ပိူင်တႅၵ်ႈမၼ်း လုၵ်ႈႁဝ်းၵႂႃႇၶိုၼ်ႈႁူင်းႁဵၼ်းမိူင်းထႆးၼႆၶႃႈ။ လုၵ်ႈႁဝ်းလူင်းႁူင်းႁဵၼ်းမႃး ႁဝ်းၵေႃႈဢဝ်ၵႂၢမ်းထႆးႁႆႇသႂ်ႇ၊ ႁဝ်းၵေႃႈဢဝ်ၵႂၢမ်းထႆးပတ်ႉသႂ်ႇလႆႈသေ တေႁဵတ်းႁိုဝ်ႁႂ်ႈလုၵ်ႈႁဝ်းႁူႉၵႂၢမ်းတႆးယဝ်ႉလႃႇ။ ဢၼ်ၼႆႉႁဝ်းၶႃႈႁဵတ်းႁိုဝ်ၵေႃႈ ႁဵတ်းပဵၼ်ၼၼ်ၵူၺ်းၼႃႇ။ ဢမ်ႇၸႂ်ႈၶႃႈႁိုဝ်။ ယူႇတီႈပေႃႈမႄႈၶူး ပဵၼ်ၶူးသွၼ်ၼၼ်ႉဝႃႈ။ ယွၼ်ႉၼႆလႄႈ မၢင်ပွၵ်ႈမၢင်လႂ် ၵူၼ်းႁူႉ ၵူၼ်းၵျႃႉ ၵူၼ်းၶႅၼ်ႇ ၵူၼ်းလႅတ်းၶဝ်ၼႆႉ မၢင်ၵေႃႉမၢင်ၵူၼ်းၼႆႉ ၶဝ်လီယၢႆတူဝ်ၶဝ်ၼႃႇ။ ႁတ်းဝႃႈ မၢင်လွင်ႈမၢင်လၢႆးၼႆႉ လီယၢႆတူဝ် ၸွင်ႇႁဝ်းလႆႈႁဵတ်းၽိတ်းမႃး ၸွင်ႇႁဝ်းတင်းပဵၼ်ၼၼ်ပဵၼ်ၼႆမႃး ႁဝ်းဝႃႈတေဝႃႈ လုၵ်ႈမၢင်လၢၼ်ၼႆႉ ဢမ်ႇၶႂ်ႈဝႃႈ ၼႆ။ ပေႃးဢမ်ႇၶႂ်ႈဝႃႈၵေႃႈ မိူၼ်ၼင်ႇႁဝ်းၶႂ်ႈႁႂ်ႈလုၵ်ႈႁဝ်းပဵၼ်ၼႃႇ၊ မိူၼ်ပေႃးဢမ်ႇၶႂ်ႈလၢတ်ႈၵေႃႈ မိူၼ်ၼင်ႇႁႂ်ႈလုၵ်ႈႁဝ်းၼၼ်ႉ ပဵၼ်ၼၼ်ပဵၼ်ၼႆၵေႃႈ မိူၼ်ၸိူင်ႉၼၼ်ၶႃႈ။ ယွၼ်ႉပိူဝ်ႈၼင်ႇၼၼ်လႄႈ ၵၢၼ်တီႈဢၼ်ႁဝ်းၶႃႈ သွၵ်ႈႁႃတၢင်းႁူႉ သွၵ်ႈႁႃပၢႆးဝူၼ်ႉ ဢၼ်တူဝ်ထူပ်းမႃးၼၼ်ႉ ၶိုၼ်းမႃးၵႄႈလိတ်ႈၵႄႈၶႆပၼ်ႁႃ ဢၼ်ပဵၼ်မႃးၵႃႈလႂ်သင် ဢၼ်ဢမ်ႇပႆႇပဵၼ်ၵႃႈလႂ်သင်ၼႆ ၵၢၼ်တီႈဢၼ်လၢတ်ႈဝႆႉၼႆႉ ၶႅၼ်းသေဝႆႉလၢတ်ႈၶႃႈ။ ပေႃးလုၵ်ႈႁဝ်းလၢၼ်ႁဝ်းပဵၼ်ၵႂႃႇၼႆ ႁဝ်းၸင်ႇၵွႆႈမႃးလၢတ်ႈၵမ်းလိုၼ်းၼႆႉ မီးလွင်ႈသင်ၶႃႈ တူၵ်းလိုၼ်းၼေႃႈ။ ၸၢၼ်းႁဝ်းၶႃႈ လုၵ်ႉၵွႆၵႂႃႇ ၸင်ႇၵွႆႈမႄး မီးလွင်ႈဢႃႈ။ မိူဝ်ႈမၼ်းပႆႇၵွႆတႄႉတႄႉၼၼ်ႉ ၶႃႈလူဝ်ႇမႄးဝႆႉၶႃႈ။ ၶိုၼ်းႁဝ်းၶႃႈၼၼ်ႉ မိူဝ်ႈမၼ်းပႆႇလူမ်ႉၼၼ်ႉ တီႈလႂ်လီမႄး ႁဝ်းလူဝ်ႇမႄးဝႆႉ ဢမ်ႇလႆႈဢေႃႈ။